ငိုၼ်းၶမ်းမီးၵူႈပၢႆမႆႉ ၽႂ်ၵႆႉၵေႃႈပဵၼ်ပုၼ်ႈမၼ်း၊ ငိုၼ်းၼမ်တႃသမ်ႉပေႉ လႄႇလႂ်ၵေႃႈမျၢတ်ႈတိၵ်းတိၵ်း၊ ငိုၼ်းၼမ်ၸင်ႇဢမ်ႇၽၢၼ် ၵၢၼ်ၼမ်ၸင်ႇဢမ်ႇၵွတ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃးမဝ်းၵႃး ၵဵဝ်ႇၸႃႉ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆပေႃး ၵွပ်ႈပိူဝ်ႈမၼေႃးၵၢမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ၵဵဝ်ႇၸႃႉ ၸႃႇၵ ၸႅၵ်ႇမႅင်ႇ ၽႄသျႄးပၼ် ၼဵၵ်းတိတ်းတၢမ်း ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸိူဝ်းၸႃႉပဵၼ်လႆႈပဵၼ်သႅင်ၽႆး ၸႃႇၵ ၼဵၵ်းတိတ်းတၢမ်း ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄယဝ်ႉ ၶႅၼ်းတေႃႈ ႁႂ်ႈပီႈၼွင်ႉႁဝ်းၶႃႈၼၼ်ႉၵေႃႈ လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်း ၵိူၼ်ႇၶမ်း ၵုသူဝ်ႇငိုၼ်း ၵုသူဝ်ႇၶမ်းယဝ်ႉၼႆၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸရေးပၢၼ်ၵဝ်ႇၶႃႈ 062 649 9249။ ပဵၼ်တၢင်းၶိုၼ်ႈ တီႈမိူင်းလွႆ ပိူဝ်ႈလႆႈပႆမႃးလႄႈ ႁွႆၵိၼ်ဢမ်ႇႁၢႆ သမ်ႉဢမ်ႇၼၼ်ၵေႃႈ သၢႆတၢၼ်ႇလႆႈမတ်ႉၸပ်းဝႆႉ ၶိုဝ်းၵႆလႆႈၵႂႃႇႁၼ် ၶႂ်ႈပၼ်ၶွပ်ႈၶုၼ် သၢဝ်မိူင်းလွႆ။ ၽၵ်းယဝ်ႉၵေႃႈ ပႆႇယဝ်ႉၼၢင်းဢိူၺ်း၊ ပိူဝ်ႈပႆႇလႆႈၼွၼ်းမွၼ် လုၵ်ႉလဵဝ် သမ်ႉလႆႈၽၢတ်ႇယၢၼ်ၵၼ်မႃး။ လၢတ်ႈလႆႈၵေႃႈ ပႆႇသၢင်ႈတၼ်းၸႂ် ၽႂ်ဢမ်ႇႁၼ်မိူဝ်းၼႃႈ ၶႃႈပၢႆႈသမ်ႉတူဝ် ပႆႇတၢႆၼႂ်းမိုဝ်းၵၼ် သၢဝ်ၼွင်ၶမ်းဢိူၺ်း။ သူပဵၼ်ၼမ်လႄႈ ပီႈတေပဵၼ်ၽႆး ၶိုင်ၼႆၵေႃႈ တၢႆၽွမ်ႉယဝ်ႉ။ ဢွၼ်ၵၼ်လွမ်လႄႈ တီႈၵိၼ်တီႈသဝ်း ၶႂ်ႈပဵၼ်ၼႆၵေႃႈ ႁဝ်းလႆႈ သင်လႆႈၵိၼ်ၶႅၼ်ႇၵိၼ်မိုဝ်း ၼၢင်းဢွင်ႇသေ ၶိုၼ်းပီႈဢမ်ႇၵူဝ် တွင်းၶိုၼ်းဝႆႉလႄႈ ၼွင်ႉပေႃႈ။ ၵွမ်ႈဝႃႈလွင်ႈၶိင်ႇပဵၼ်မႃး ပီႈတေၶိုၼ်းတိုၵ်းပႅတ်ႈလႆႈ သင်လႆႈၸုင်ၶႅၼ်ၸုင်မိုဝ်းၼၢင်းၼွင်ႉတႄႉ တိုၼ်းပီႈဢမ်ႇၵူဝ် မွင်းၸိုၼ်းၸိုၼ်းဝႆႉလႄႈၼွင်ႉ ပေႃးၼၢၼ်းတိုၼ်းတေၸၢင်ႈၸမ် တွင်းၸိုၼ်းၸိုၼ်းဝႆႉလႄႈၼွင်ႉ ပေႃးၸဵဝ်းလိုၼ်းတေၸၢင်ႈၵႆ ၽႃႈယူႇၸဵင်ႇလႂ်ၵေႃႈ သုမ်းၸႂ်ထိုင် မွၵ်ႇႁွမ်တီႈမိူင်းလွႆ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ ပွင်ႇၸႅင်ႈလႅင်းပၼ် လႆႈဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇ လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ၺႄႇ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇ လေႃးၵ တေလီတေၵျႃႉၸိူဝ်ႉၸႃႉ ႁဝ်းၶႃႈပဵၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး တေႃႇတၢင်းၵူႈၵူၼ်းဝူၼ်ႉလႆႈ တေႃႇတၢင်းၶီတၢင်းလိူတ်ႇတၢင်းမႆႈ တႃႇဝုၼ်ႇပုၼ်ႈၽွၼ်း ႁဝ်းၶႃႈတေလႆႈဢဝ်တၢင်းတဵတ်ႇယဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇၶႅမ်ႉလီၼႃႇ သႃႇသၼႃႇ လႄႈ ၽိင်ႈထုင်းတၢင်းႁၢင်ႈလီ ဢၼ်ဝႃႈၼၼ်ႉ လႆႈၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး တင်းၽူဝ်တင်းမေး မီးၼႃႈႁိူၼ်းတႃယေး ၼႃႈႁိူၼ်းတႃယေး ၶိုၼ်ႈယႂ်ႇတူဝ်ႈတွၼ်းၵႂႃႇ ၼႃႈပၢၼ်ၵူၼ်းႁဝ်းၶႃႈ ပီႈၸေးတီႈႁဵတ်းမႃးႁႃလႆႈ ဢမ်ႇလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈ လႆႈၸႂ်ႉၸၢမ်ႇႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် တေႃႇပေႃးလႆႈထိုင်ၶိတ်ႇတူၵ်းသႂ်ႇလုၵ်ႈလၢၼ် လႆႈပဵၼ်ၸွင်ႈၽိူၵ်ႇထီးငမ်းမုင်းငမ်းပၼ် လုၵ်ႈလၢင်းလုၵ်ႈလၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးၽွင်းယၢမ်း ၵိလိတ်ႈၵႄႈၶႆ ယုၵ်ႉယွင်ႈသၽႃႇဝ ၸၢတ်ႈပၢၼ်ၵူၼ်း ၸွမ်းၵၼ်ၼေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈဢေႃႈ။ မႂ်ႇသုင်ထိုင်ၵူႈၸဝ်ႈၵူႈပႃးဢေႃႈ။ ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈၼေႃႈ။ ၼဵၵ်းတိတ်းတၢမ်းဢဝ်ၶႃႈ ပီႈၼွင်ႉႁဝ်းၶႃႈ ပဵၼ်တႆးၵေႃႉတႆးသေႇ တၢင်းၾဵတ်ႉပုၵ်ႉ တႆးထႆးၵေႃႈ တႆးၵေႃႉတႆးသေႇ မၼ်းတဵမ်ပိၵ်ႉယဝ်ႉ ပေႃးႁပ်ႉဢဝ်ၵေႃႉမႂ်ႇၶဝ်ႈမႃး မၼ်းတေၽိုတ်ႉဢဝ်ၵေႃႉၵဝ်ႇဢွၵ်ႇ ၵမ်းၵေႃႈတေၸႂ်လဵၵ်ႉၶေႃးၶူမ် ဢမ်ႇပဵၼ်ပုၼ်ႈၽွၼ်းလီတေႃႇၵၼ်ၼႆလႄႈ ၼဵၵ်းတိတ်းတၢမ်း ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီတီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ပေႃးႁူပ်ႉထူပ်းထိုၵ်ႇၺႃးၵၼ်ပဵၼ်ဝၼ်းၽိတ်ႈ မိူဝ်ႈၼႆႉပဵၼ်ဝၼ်းၽိတ်ႈယဝ်ႉၼေႃႈ ၵေႃႈတၵ်းတေလႆႈဢဝ် ၽိင်ႈထုင်းပၢႆးမွၼ်း လွင်ႈႁႆႈလွင်ႈတိုင်ႈ သဵင်ၵွင်မွင်းတႆး လွင်ႈမူၼ်ႈတူၼ်ႈၸႂ်ပၼ် ပီႈၼွင်ႉဢမျႃးႁဝ်းၶႃႈ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၵွပ်ႈပိူဝ်ႈဝႃႈပဵၼ်သႅင်ၽႆး ၽိင်ႈထုင်းပၢႆးမွၼ်းတၢင်းႁၢင်ႈလီ လွင်ႈႁႆႈလွင်ႈတိုင်ႈ ပီႈၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးၶႃႈ။ မိူဝ်ႈၼႆႉပဵၼ်ဝၼ်းၽိတ်ႈဢေႃႈ လိူၼ်ၸဵင်မႂ်ႇၶိုၼ်ႈ 14 ၶမ်ႈ ပဵၼ်ဝၼ်းၽိတ်ႈယဝ်ႉ။ မိူဝ်ႈၽုၵ်ႈၵေႃႈတေပဵၼ်လိူၼ်ၸဵင်မူၼ်းယဝ်ႉ။ ပဵၼ်ၼင်ႇၼႆၶႃႈ လိူၼ်မူၼ်း ႁူၺ်ႇဢွၼ်တၢင်းသုတ်း ၼႂ်းၽွင်းယၢမ်းတႄႇငဝ်ႈၶဝ်ႈ ၼႂ်းသၵ်ႉၵရဵတ်ႈပီတႆး 2120 ၼီႈ ၼႂ်းပီၼႆႉၶႃႈၼေႃႈ။ ၸိူဝ်းၸႃႉမီးပၵ်းပိူင် ၸိူဝ်းၸႃႉမီးတၢင်းယိူင်းမၢႆ ၸိူဝ်းၸႃႉမီးတၢင်းဢဵၼ်းဢၢၼ်း ၵူႈလိူၼ်မူၼ်း ၵူႈႁူၺ်ႇႁူၺ်ႇ လူၼ်ႈလပ်း ၵူႈႁူၺ်ႇႁူၺ်ႇ ပီတင်းပီ 365 ဝၼ်း 366 ဝၼ်းၵေႃႈယဝ်ႉ လိူၼ်တင်း 12 လိူၼ် ၶတ်းၸႂ်ၵျူဝ်းၸႃး တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃး ၵူဝ်းၵႆႇၽႆးၸပ်းတဵၼ်းတႆး။ မိူဝ်ႈၽုၵ်ႈၼႆႉ လိူၼ်ၸဵင်မူၼ်း ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ပဵၼ်ၽူႈယႂ်ႇၵူၼ်းလူင် ပဵၼ်သြႃႇသမႃး ယူႇၼႂ်းလေႃးၵီႇယ လေႃးၵုတ်ႉတရၵေႃႈယဝ်ႉ ႁဝ်းပဵၼ်ပေႃႈၵူၼ်းမႄႈၵူၼ်းၵေႃႈယဝ်ႉ တေထွင်ႇပိူင်းပၼ် ၼႃႈႁိူၼ်းတႃယေး ဢုၵ်ႉၸႃႇပိၵ်ႉၸေး တၢင်းမၢၵ်ႈမီးၸီးပွႆးယေးၵေႃႈယဝ်ႉ ထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ လုၵ်ႈလၢင်းလုၵ်ႈလၢၼ် ၼင်ႇႁိုဝ်ၶဝ်တေၶႅၼ်ႇလူင်ႉလႅၼ်ႇ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် တေမီးတၢင်းႁိူင်းပိူင်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈလုၵ်ႈလၢင်းလုၵ်ႈလၢၼ်ႁဝ်းၶႃႈ လႆႈႁူပ်ႉထူပ်းၺႃး တၢင်းၵျူဝ်းၸႃးၶဝ် ၼင်ႇႁိုဝ်တေဢမ်ႇၽိတ်းပိူင်ႈ ႁိူင်းၵိူင်းမၢႆမီႈဝၢၼ်ႈမိူင်း ၼင်ႇႁိုဝ်တေဢမ်ႇႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵျူဝ်းၸႃးပီႈၼွင်ႉတႆး ၼပ်ႉယမ်ၸွမ်း ယႃႇၸီႇဢုၸု ထၢတ်ႈတင်းသီႇ လိၼ်ၼမ်ႉလူမ်းၾႆး သႅင်ၾႆးလိူၼ် မၼ်းပၼ်တၢင်းမႆႈ သႅင်ၾႆးလၢဝ် ဢမ်ႇပၼ်တၢင်းမႆႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆး ထိုင်လႆႈၼပ်ႉယမ်လိူၼ်မႂ်ႇ ထိုင်လႆႈမီးလိူၼ်မူၼ်း တိူင်ႇၵၢဝ်ႇလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၸိူဝ်းၸႃႉလႆႈတႅမ်ႈၼႃႇမ ၸိုဝ်ႈသဵင်လုၵ်ႈဝၼ်း ဢႃႇယွႆႇ ဢႃႇယု ဢသၢၵ်ႈ သႂ်ႇတီႈလႅမ်တဵၼ်းဢၢင်းၽိူၵ်ႇဢၢင်းၶၢဝ်သေလႄႈ ၵူဝ်းၵႆႇၽႆႇၸပ်းတဵၼ်းတႆႈ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽူဝ်မေးဢမ်ႇဢဝ်တဝ်ႈဢဝ်ထၢၼ်ႇ ဢမ်ႇဢဝ်ၵႅတ်ႉဢဝ်ၽိုၼ်း လုၵ်ႈလၢင်းပိင်ႇၺႃႇထိုင် လုၵ်ႈလၢင်းၶီႈၶၢၼ်ႉၶီႈဢိူၼ် လုၵ်ႈလၢင်းဢမ်ႇဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်းဝႃႈ ႁဵၼ်းလိၵ်ႈလၢႆး ဢမ်ႇပေႃးၶႅၼ်ႇလူင်ႉလႅၼ်ႇဝႃႈ တုၵ်ႉတုၵ်ႉယွၼ်းယွၼ်း တေႃႇပေႃႈတေႃႇမႄႈ ပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇပေႃႈတေႃႇမႄႈ ဢမ်ႇဝႃႈငၢႆႈထွမ်ႇၵႂၢမ်း ဢမ်ႇႁဵတ်းၵၢၼ်ႁဵတ်းငၢၼ်းဢီႈသင်သေမဵဝ်း တုၵ်ႉတုၵ်ႉယွၼ်းယွၼ်း ဢဝ်ၶူဝ်းလဵင်းဢုၵ်ႉၸႃႇပိၵ်ႉၸေး ပေႃႈမႄႈၵႂႃႇတေႃႇၵႂႃႇလွင်း ၵႂႃႇဢဝ်တၢင်းလူႉတၢင်းသုမ်း ၸႃႉၸိူဝ်းၼႆႉ လီၵူဝ်းၵႆႇတႆႈပၼ်ၼႃႇ ၼႂ်းၽွင်းယၢမ်းလိူၼ်မူၼ်း မၼ်းတေပဵၼ်ပုၼ်ႈၽွၼ်းလီၶႃႈ။ ၵုင်ႇၵုၼ်းမုၼ်ငဝ်း တီႈႁဝ်းၶႃႈ ပေႃႈတင်းမႄႈ ၽူႈယႂ်ႇၵူၼ်းလူင် ပီႈပႃႈၼႃႉဢႃ ပီႈဢၢႆႈပီႈၼၢင်း ပီႈၶူၺ်ပီႈလူဝ်း ၸူဝ်းၵၼ်ပုၵ်ႈၸေႃႇတႆႈပၼ် လုၵ်ႈလၢင်းလုၵ်ႈလၢၼ်ယဝ်ႉ။ ၼင်ႇႁိုဝ်ၶဝ်တေဢမ်ႇတိုဝ်ႉတၼ်း ဝႃႈယၢၵ်ႈဝႃႈယၢပ်ႇ ၶဝ်တေလႆႈႁူႉ ပွင်ႇၸႅင်ႈၵႃႈၶၼ်တၢင်းပဵၼ်ၵူၼ်းမႃး။ ၵဝ်မီးတိၼ်မီးမိုဝ်း ပိူၼ်ႈၼင်ႇပိူၼ်ႈလူးၼႆႉ၊ ပိူၼ်ႈမီးမၢၵ်ႇဢွၵ်းဢေႃ ၵဝ်မီးမၢၵ်ႇဢွၵ်းဢေႃလူးၼႆႉ၊ ပိူၼ်ႈမီးပေႃႈမီးမႄႈ ၵဝ်မီးပေႃႈမီးမႄႈလူးၼႆႉ။ ၵဝ်ဢမ်ႇတၢၼ်ႇလီတုၵ်ႉၵိၼ်ယွၼ်းၵိၼ် တေႃႇပေႃႈတေႃႇမႄႈ၊ ဢမ်ႇတၢၼ်ႇႁႂ်ႈပီႈပီႈၼွင်ႉၼွင်ႉ ၽူႈမီးၵုင်ႇမီးမုၼ် လႆႈမႃးယၢပ်ႇၸႂ်ၵွပ်ႈပိူဝ်ႈၵဝ် မၼ်းတေၶုၵ်းၶူၼ်ႉဝူၼ်ႉလႆႈ။ ပေႃးႁဝ်းလႆႈၵူဝ်းၵႆႇတႆႈပၼ်ယဝ်ႉ ၶဝ်တေမေႃၶုၵ်းၶူၼ်ႉဝူၼ်ႉ ၼႂ်းတၢင်းတီႈလီၶႃႈ။ ၶဝ်တေဢမ်ႇပၼ်တၢင်းၶီ တေႃႇတူဝ်ၸဝ်ႈၵဝ်ႇ၊ ၶဝ်တေဢမ်ႇပၼ်တၢင်းၶီ တေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉ တေႃႇၵူၼ်းႁိမ်းႁွမ်း။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း လိူၼ်မူၼ်း ပိူၼ်ႈထိုင်လႄႇၵၼ် ၵျၢင်ႉလီၵမ်လီၶႃႈ။ သူးတွင်းတိူင်ႇၵၼ်ၼေႃႈ။ မိူဝ်ႈၽုၵ်ႈၼႆႉ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇပုၵ်ႈၸေႃႇမႃးဝႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉၶႃႈ။ ၵွပ်ႈပိူဝ်ႈဝႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢၼ်ႇလွတ်ႈၵေႃႈယဝ်ႉၶႃႈ။ သၢႆႁဝ်းၶႃႈ ပဵၼ်သၢႆမႁႃႇမဵတ်ႉတႃႇယႂ်ႇလူင် ဢမ်ႇၸႂ်ႈလွင်ႈလၢတ်ႈလဵတ်ႈလၢတ်ႈလၢႆ ဢမ်ႇၸႂ်ႈလွင်ႈၵႃႉၶၢႆ မိူၼ်ၼင်ႇၶူဝ်းၵုၼ်ႇၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ်ယႃႈယႃသမ်ႉ ၶႂ်ႈၶျႃႉတမ်းဝိုတ်ႉဝိုတ်ႉ ပိုတ်ႇလဵၼ်ႈသဵတ်ႈၸိူဝ်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၶွင်မီးၵႃႇထႃႇ ၶွင်မီးဢၸရိယ တႃႇတီႈတေလႆႈၵူဝ်းၵႂၢႆႇ တႃႇတီႈတေလႆႈၶိုင်ပွင်ၵျုၵ်ႈမုၼ်းလူင်းဢၢင်း ဢမ်ႇၸႂ်ႈဝႃႈႁဵတ်းလႆႈၵူႈမိူဝ်ႈၵူႈဝၼ်း။ မိူၼ်ၼင်ႇဝၼ်းမိူဝ်ႈၼႆႉ ပဵၼ်ဝၼ်းပႅတ်ႈ လူင်းဢၢင်းၵေႃႈဢမ်ႇလီဢမ်ႇမျၢတ်ႈ ႁဝ်းၵေႃႈလူင်းဢမ်ႇလႆႈ မၼ်းပဵၼ်ၼင်ႇၼႆၶႃႈ။ တေၵျုၵ်ႈတေမုၼ်းပဝ်ႇၵႃႇထႃႇၵေႃႈ ၵျုၵ်ႈဢမ်ႇလႆႈ မုၼ်းဢမ်ႇလႆႈ ပဝ်ႇၵႃႇထႃႇၵေႃႈဢမ်ႇလႆႈ ၼၼ်ႉၶႃႈယဝ်ႉ။ ႁဝ်းၶႃႈၼပ်ႉတွၵ်ႇဢဝ်ၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် တီႈမၼ်းတေပဵၼ်ၽွၼ်းလီ တေႃႇၵေႃႉတီႈမီးတၢင်းသတ်ႉထႃႇ တေႃႇၵေႃႉမီးတၢင်းၸေႇတၼႃႇ တီႈၽိူၵ်ႇၸိုၼ်ႈၶၢဝ်သႂ် ၵႂႃႇပုၵ်ႈၸေႃႇမႃးၵူဝ်းၵႂၢႆႇတႆႈ လႆႈပဵၼ်ပတိပတ်ႉတိပုၵ်ႈၸေႃႇ ၸႂ်ႉပိင်ႇၺႃႇၺၢၼ်ႇ ၶုၵ်းၶူၼ်ႉဝူၼ်ႉ သွၼ်ၼပ်ႉတွၵ်ႇ ပႃႈၼႃႈပႃႈလင်ယဝ်ႉ လႆႈၵႂႃႇၽိတ်ႈပၢင်းပုၵ်ႈၸေႃႇမႃးတႆႈ ၼင်ႇႁိုဝ်တေလႆႈၼင်ႇသၼ်ႇတၵၢင်ၸႂ် တီႈႁဝ်းပၢတ်ႇထၼႃႇ ၵႂႃႇပုၵ်ႈၸေႃႇမႃးတႆႈ တီႈႁိူၼ်းတီႈယေး တင်းၽူဝ်တင်းမေးၼႆႉ ၵႃႇယ ဝၸီႇ မၼေႃးၵမ်ႇ မူတ်းသႂ် ပေႃးၸႂ်မၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇ ၽွင်ႇပိူင်ပၼ် တၢင်းႁဵတ်းႁၢင်ႈသၢင်ႈပွင် တၢင်းႁဵတ်းၵေႃႈလီၶႃႈ တၢင်းလၢတ်ႈၵေႃႈလီၶႃႈ တၢင်းၶီၵေႃႈယၢၼ်ဢေႃႈ တၢင်းၽၢၼ်ၵေႃႈၽၢၼ်ဢေႃႈ ၼမ်ႉယၢတ်ႇၽွၼ်းလီၵေႃႈ တေၶွႆႈၸွႆႈႁႂ်ႈၵေႃႉလႆႈၵူဝ်းၵႂၢႆႇၼၼ်ႉ ဢလူဝ်ႇလူဝ်ႇ ယူႇတီႈလႂ်ၵေႃႈယဝ်ႉ ၵိၼ်ၽၵ်းမီႇလဵဝ်ၵေႃႈ တင်းမူၼ်ႈပျေႃႇ ၽူဝ်လႄႈမေး မေးလႄႈၽူဝ် လႆႈယုမ်ႉယုမ်ႉယၢႆႈယၢႆႈတေႃႇၵၼ်။ မၢင်ၵေႃႉ ပေႃးဢမ်ႇမီးတၢင်းႁိူင်းပိူင်းသႂ် ပႅၵ်ႉသမ်ႉဝႃႈ မီးငိုၼ်းၶမ်း တၢၼ်ႈလႂ်သေတၢၼ်ႈၼႆၵေႃႈ ၵိၼ်ၶဝ်ႈၽိူၼ်လဵဝ်ၵၼ် ၵိၼ်ၶဝ်ႈဢမ်ႇႁူႉၵႃႈလၢႆမီႇသေတၢၼ်ႈၼႆၵေႃႈ ၼႃႈဝီႇဝီႇႁႆႈႁႆႈတေႃႇၵၼ်ယူႇတႃႇသေႇ ၽူဝ်ၵေႃႈလႃႇႁင်းမေး မေးၵေႃႈလႃႇႁင်းၽူဝ် လႆႈၵိၼ်ၶဝ်ႈၵပ်းၼမ်ႉတႃယူႇတႃႇသေႇ ၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် လိူၼ်မူၼ်း ပေႃးတၢႆယဝ်ႉ မၼ်းတေပဵၼ်ပုၼ်ႈၽွၼ်းလီဝႃႈ တင်းၽူဝ်တင်းမေး တင်းၼႃႈႁိူၼ်းတႃယေးၽူဝ်မေး ပိူၼ်ႈၵေႃႈမေႃဢုပ်ႇမေႃလၢတ်ႈတေႃႇၵၼ် ဢမ်ႇမီးတၢင်းဢိမ်ႇၸၢၼ်ႈတေႃႇၵၼ် ယူႇၸွမ်းၵၼ်မႃးပဵၼ် 10 ပီ 20 ပီၵေႃႈယဝ်ႉ လႆႈပဵၼ်ပေႃႈထဝ်ႈမႄႈထဝ်ႈၵေႃႈယဝ်ႉ ပေႃးလႆႈမီးလုၵ်ႈလၢၼ်ၵေႃႈယဝ်ႉ ပိူၼ်ႈၵေႃႈတၢင်းႁၵ်ႉပႅင်းပိူၼ်ႈ တဵမ်လူၺ်ႈတၢင်းမဵတ်ႉတႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ယူႇၸွမ်းၵၼ်လႆႈ ၽူဝ်ဢမ်ႇပၼ်တၢင်းမႆႈတေႃႇမေး မေးဢမ်ႇပၼ်တၢင်းမႆႈတေႃႇၽူဝ် တင်းၽူဝ်တင်းမေး ဢမ်ႇပၼ်တၢင်းမႆႈတေႃႇလုၵ်ႈတေႃႇလၢင်း လုၵ်ႈလၢင်းဢမ်ႇပၼ်တၢင်းၶီလိူတ်ႇမႆႈတေႃႇပေႃႈတေႃႇမႄႈ ၼၼ်ႉပိူၼ်ႈထိုင်လႄႇၵၼ်ပုၵ်ႈၸေႃႇယူႇတႃႇသေႇ မၼ်းပဵၼ်ၼင်ႇၼႆၶႃႈ။ မၼ်းပဵၼ်ပုၼ်ႈၽွၼ်းလီဢေႃႈ ထိုင်လႆႈၽိတ်ႈမွၵ်ႇလၢတ်ႈပၼ်ၶႃႈဝႃႈ သဵၼ်ႈတၢင်းပႆသဵၼ်ႈတၢင်းၼႆႉ ပဵၼ်ပုၼ်ႈၽွၼ်းလီ တႃႇႁဝ်းၶႃႈ ပတိပတ်ႉတိပုၵ်ႈၸေႃႇ ပုၵ်ႈၸေႃႇမႃးၵူဝ်းၵႂၢႆႇ လႆႈၵျၢင်ႉလႆႈၵမ် လႆႈၼပ်ႉယမ် လႆႈဝႆႈၽြႃး လႆႈၵျိူဝ်းၸႃးသၢင်ႈၵၢၼ်လီ ၵွင်းမူးၵုသူဝ်ႇ တႃႇၼ လႆႈလူႇၵပ်းဢၢပ်ႈ ၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ လႆႈမီးၽွင်းယၢမ်း လႆႈႁဵတ်းဢၢင်ႈသၢင်ႈပွင် လႆႈပဵၼ်ၵုသူဝ်ႇလီတႃႇ ၸၢတ်ႈၼႆႉၸၢတ်ႈၼႃႈ။ သီႇလၽႃႇဝၼႃႇ သီႇလၵေႃႈလႆႈၵျၢမ်ႇမႃႇ ၽႃႇဝၼႃႇၵေႃႈလႆႈၶဝ်ႈ။ သီႇလၵေႃႈဢမ်ႇႁိူင်းၵိူင်း ပႃႇၼႃႇတိပႃႇတႃႇ ဢမ်ႇလႆႈထုပ်ႉပေႃႉႁႅမ်ငႅၼ်းတေႃႇၽႂ်လႂ်၊ ဢတိၼ်ႇၼႃႇတႃႇၼႃႇ ဢမ်ႇလႆႈယိုတ်းမၢပ်ႇမႂ် လၵ်ႉဢဝ်ၶူဝ်းလဵင်းၽႂ်လႂ်၊ ၵႃႇမေႇသု ဢမ်ႇလႆႈၵူတ်ႉဢဝ်ၽူဝ်ဢဝ်မေး သေႃႇသူၼ်းႁႂ်ႈၼႃႈႁိူၼ်းတႃယေးပိူၼ်ႈတႅၵ်ႇယၢႆႈ။ မုသႃႇဝႃႇတ ဢမ်ႇလႆႈၸႂ်ႉဝႃႇၸႃႇၼမ်ႉၵႂၢမ်း သေႃႇသူၼ်းႁႂ်ႈပိူၼ်ႈလႆႈတႅၵ်ႇယၢႆႈယုင်ႈယၢႆႈ ၵိၼ်လႃႇထပွင်ႉႁင်းၽႂ်လႂ်။ ယဝ်ႉၵေႃႈ သုရႃႇမေႇရယ လႆႈယူႇယၢၼ်ၵႆ သုရႃႇပီႇယႃႇ ၼမ်ႉမဝ်းသလိၵ်ႈမေႃႈယႃႈ ယႃႈၽိူၵ်ႇယႃႈလမ် ၽႂ်လႂ်လႆႈလီလႃႇ ၵူၼ်းၵေႃႉၼၼ်ႉၶႃႈယဝ်ႉ တီႈတေလႆႈလီ မၼ်းပဵၼ်ၼင်ႇၼႆၶႃႈၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈၼႆႉ လိူၼ်ၸဵင်မူၼ်း လိူၼ်မူၼ်းႁူၺ်ႇဢွၼ်တၢင်းသုတ်း တႆႈၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵွႆးၼႃႇ ဝၼ်းမိူဝ်ႈၼႆႉ ပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 4 ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆးဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ်ၸဵင်မႂ်ႇၶိုၼ်ႈ 14 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူၼ်မွၵ်ႇ ဝၼ်းႁေႃႇၶဝ်ႈမုၼ်း။ ဢမ်ႇပႆႇလီတေၸႂ်ႉ ၽႆးၸပ်းတဵၼ်းတႆႈ ၵွပ်ႈပိူဝ်ႈလိူၼ်ၸဵင်ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်းၵျႃႇတေးလႄႈၸၼေႇ ၽတ်းလႆႈသဝ် သဝ်လႆႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၽူႈမီးပၵ်းပိူင်ယိူင်းမၢႆၼၼ်ႉ ပိူၼ်ႈဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ မၼ်းလီမျၢတ်ႈ မၼ်းမၢၵ်ႈမီး မၼ်းတူမ်ႈတွၼ်း ၵႆႉလႆႈတူၵ်းတၢင်းယုပ်ႈယွမ်း ၵႆႉလႆႈတူၵ်းတၢင်းလူႉသုမ်းပႅတ်ႈလၢႆ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်းဝၼ်းပႅတ်ႈ ပိူၼ်ႈလႄႇၵၼ်တေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး ၵွပ်ႈပိူဝ်ႈၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ပဵၼ်ၼင်ႇၼႆၶႃႈၼေႃႈ။ မိူဝ်ႈၼႆႉ ပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လီငိူင်ႉဝႄႈ ပႅၵ်ႉသမ်ႉဝႃႈ ပဵၼ်ဝၼ်းၽိတ်ႈသေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်း တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီဢမ်ႇလႄႇ တေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ပႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း မုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတေၸႃႉၶၢမ်ႇသၢင်ႈၺၢပ်ႈၸၢင်း ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ 3 ဝၼ်း 7 ဝၼ်း 9 ဝၼ်းၵေႃႈယဝ်ႉ ဢဵၼ်းဢၢၼ်းတီႈတေယူႇၼႂ်းသၢင်ႇၵၢၼ်းၽႃႈလိူင် တေႃႇၸူဝ်ႈတေႃႇပၢၼ်ၵေႃႈယဝ်ႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉမိူဝ်ႈၽုၵ်ႈ မၼ်းပႆႇပဵၼ်ႁင်ၶႃႈၼေႃႈ။ ၵမ်းၵႂႃႇၺႃးၼၢင်းယိင်းၵဝ်းဝႃႈ ၵမ်းၵႂႃႇၺႃးတႆးၵေႃႉတႆးသေႇ ၸူဝ်းၵိၼ်သုရႃႇပီႇယႃႇၼမ်ႉမဝ်းဝႃႈ ၵမ်းပၢၼ်ၵူၼ်းႁဝ်း ငိုၼ်းၶမ်းမႃးသေႃႇသူၼ်းဢဝ် ႁဵတ်းၵႂႃႇႁဵတ်းမႃး ၺႃးပိူၼ်ႈလိုပ်ႈလူင်းၵျွင်းထႅင်ႈ မၼ်းမီးလၢႆလွင်ႈလၢႆမဵဝ်း။ ပေႃးၸိူင်ႉၼင်ႇၼၼ် ဝၼ်းလႂ် မူၺ်ႉလွင်ႈၸဝ်ႈသင်ႇၶႃႇ ပိူၼ်ႈလႄႇၵၼ်ၶၢမ်ႇသၢင်ႈၺၢပ်ႈၸၢင်း ဢမ်ႇၸႂ်ႈၶေႃႈႁၢမ်ႈသီး ၽႂ်မီးပၵ်းပိူင်လႆႈယိူင်းမၢႆၼၼ်ႉ ပိူၼ်ႈၵေႃႈတေငိူင်ႉဝႄႈၵၼ် ပဵၼ်ၼင်ႇၼႆၶႃႈၼေႃႈ။ လွင်ႈၶၢမ်ႇသၢင်ႈၺၢပ်ႈၸၢင်း ဢမ်ႇၸႂ်ႈလႄႈဝႃႈ လႃႈလီႁဵတ်းၵႂႃႇ ဢူဝ်ႈ ဝၼ်းလီဝၼ်းမျၢတ်ႈဝၼ်းထုၼ်း မၼ်းယူႇၵမ်ၸႂ်ႁဝ်း မီးၵူႈဝၼ်း ပေႃးၸေးလေး ပေႃးဝႃႈၼင်ႇၼၼ်ၼေႃႈ တူၺ်းဢဝ်လႄႈ ပုတ်ႉထၵေႃးတမ ပိူၼ်ႈယင်းတူၺ်း တူၺ်းၶႃႈဢေႃႈ။ ပိူၼ်ႈမီးလိူၼ်မႂ်ႇ ပိူၼ်ႈမီးလိူၼ်လွင်ႈ ဢၼ်ၼႆႉၵေႃႈ ဢိင်လူၺ်ႈၵၢၼ်သႃႇသၼႃႇမိူၼ်ၵၼ် ဢိင်လူၺ်ႈလွင်ႈယႃႇၸီႇထၢတ်ႈတင်းသီႇမိူၼ်ၵၼ်။ မီးလိူၼ်မႂ်ႇၵေႃႈ တေလႆႈမီးလိူၼ်လွင်ႈ၊ မီးလိူၼ်မႂ်ႇၵေႃႈ တေလႆႈမီးလိူၼ်မႂ်ႇ 8 ၶမ်ႈ၊ ယဝ်ႉၵေႃႈ တေလႆႈမီးလိူၼ်မူၼ်း၊ လိူၼ်လွင်ႈၵေႃႈ တေလႆႈမီးလွင်ႈ 8 ၶမ်ႈ၊ လိူၼ်လပ်း လပ်း 14 ၶမ်ႈ လပ်း 15 ၶမ်ႈ။ မၼ်းပဵၼ်ၵႂႃႇၸွမ်းလူၺ်ႈၵၢၼ်သႃႇသၼႃႇ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ပူႇႁဝ်းၼၢႆးႁဝ်း ထိုင်လႆႈဢဝ်ၵိုၵ်းၵၼ်ဝႆႉ မၼ်းပဵၼ်ပုၼ်ႈၽွၼ်းလီၼေႃႈ။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး၊ ၽီၵိၼ်မူ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉမူမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ ၸိုဝ်ႈၵေႃႈလၢတ်ႈယဝ်ႉယူႇဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး။ ၸိူဝ်းၸႃႉပီႈၼွင်ႉဢမျႃး မိူဝ်ႈပုၵ်ႈလႆႈလိုဝ်ႈၵၢၼ်ၶႃႈ ဢလူဝ်း ပေႃႈလဵင်ႉမႄႈလဵင်ႉႁဝ်းၵေႃႈ ပိူၼ်ႈၼပ်ႉယမ်ပုတ်ႉထသႃႇသၼႃႇ ၵူႈဝၼ်းသိၼ်ဝၼ်းၽြႃး ပိူၼ်ႈပၼ်ႁဝ်းၶႃႈ လိုဝ်ႈၵၢၼ်လိုဝ်ႈငၢၼ်း ႁဝ်းၶႃႈၵေႃႈ တေၵႂႃႇၵျွင်းတႃႇသေႇဢႃႈၶႃႈ။ ဝၼ်းသိၼ်ဝၼ်းၽြႃး ယဝ်ႉၵေႃႈ မိူဝ်ႈၽုၵ်ႈ တေၵႂႃႇပုၵ်ႉၸေႃႇတီႈၵျွင်းဝတ်ႉၽြႃးသိင် တေမႃးတႆႈၵၢင်ၶမ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်တႃႇ တီႈတေလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႆႇ ၽႆးၸပ်းတဵၼ်းတႆႈ ပုၵ်ႉၸေႃႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ မိူၼ်ၼင်ႇ ပီႈၼွင်ႉလွႆသၵဵတ်း ပီႈၼွင်ႉမႄႈၵႃႉ ပီႈၼွင်ႉသၼ်ၵမ်ႇပႅင်း ပီႈၼွင်ႉမႄႈဢွၼ် ႁူမ်ႈပွင် ပီႈၼွင်ႉတၢင်းႁၢင်လူင် မွင်ပွတ်းမွင်တွၼ်ႈ ပီႈၼွင်ႉသႃႇလပီး ၶူဝ်မုင်း ၸႃႉၸိူဝ်းၼႆႉၼေႃႈ မူၵ်ႉၵူၵ်းလူင် မူၵ်ႉၵူၵ်းၼွႆႉ ပီႈၼွင်ႉလွၼ်ၸၼ်ႇ ၼွင်ႁွႆ ၸႃႉၸိူဝ်းၼႆႉၶႃႈ ၵႂႃႇပုၵ်ႉၸေႃႇလႆႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ မိူဝ်ႈၽုၵ်ႈ ပၢင်းၶိုၼ်ႈၵူဝ်းၵႆႇ ၼႂ်းလူတ်ႉလႃးၵႃးၶီႇ လီၼႃႇၶႃႈ။ မၢၵ်ႇၼပ်ႉ 16 ၸႃႇလွတ်ႈပႃး ၸိူဝ်းၸႃႉသိုဝ်ႉလူတ်ႉလႃးၵႃးၶီႇမႂ်ႇၵၼ် ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 5 လိူၼ်ၸဵင်မူၼ်းၼႆႉၶႃႈ ပီႈၼွင်ႉ ႁဝ်းၶႃႈၼေႃႈ။ ပၢင်ၶိုၼ်ႈၵူဝ်းၵႆႇ ၵိုၵ်းႁိူၼ်းၵိုၵ်းယေး ဝႆႉၼႂ်းတိူၵ်ႈငိုၼ်း တိူၵ်ႈဢုၵ်ႉၸႃႇပိၵ်ႉၸေး ၵေႃႈၶႅမ်ႉၼႃႇၶႃႈ။ ၼႂ်းဝၼ်းလိူၼ်ၸဵင်မူၼ်း မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇ မိူၼ်ၼင်ႇပီႈၼွင်ႉတၢင်းမႄႈၸူဝ်ႉၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းပေႃႈၶႃႈ တေပႃးပေႃႈ ၵႂႃႇၵၢၼ်ၵႂႃႇၵျွင်း ၵႂႃႇပေႃႉထၢတ်ႈပုင်ႇ ႁၢင်ႈၽၢင်တၢင်းႁၢင်ႈလီ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် မေႃလႆႈၶႃႈ ပီႈၼွင်ႉႁဝ်းၶႃႈ။ သိုၵ်းပိုၼ်းတႄႇငဝ်ႈ တႄႇဝဵင်းၵဵင်းမႂ်ႇ ယူႇတီႈဝဵင်းၵုမ်ၵၢမ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ တီႈပိူၼ်ႈမႃးတႄႇငဝ်ႈဝဵင်းၵဵင်းမႂ်ႇတႄႉတႄႉ ၵႂႃႇလဵပ်ႈႁဵၼ်းတူၺ်းၶႃႈလႄႈၼေႃႈ။ ပေႃႈႁဝ်းမႄႈႁဝ်း ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပိူၼ်ႈမႃးလႄႇမႃးၸႂ်ႉ မႃးယူႇၸွမ်းႁဝ်း ၸူဝ်ႈၵႅပ်ႉၸူဝ်ႈၵမ်း လိူၼ်သွင်လိူၼ် ပႃးပိူၼ်ႈၵႂႃႇလဵပ်ႈႁဵၼ်းႁူႉလႄႈ ပေႃႉထၢတ်ႈပုင်ႇ ဝႆႉပဵၼ်တီႈမၢႆတွင်း ၵေႃႈၶႅမ်ႉၼႃႇၶႃႈ။ ပိူၼ်ႈၵေႃႈတေလႆႈႁၼ် ဢူဝ်ႈ မီးပွၵ်ႈၼိုင်ႈၼေႃႈ ပၢၼ်ၼိုင်ႈၼေႃႈ လႆႈၵႂႃႇႁႃလႄႇလုၵ်ႈႁႃလုၵ်ႈလၢၼ်တၢင်းၵဵင်းမႂ်ႇ လႆႈၵႂႃႇတူၺ်းသိုၵ်းပိုၼ်းတႄႇငဝ်ႈၶွင်ဝဵင်းၵဵင်းမႂ်ႇ ၵေႃႈတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၼႆႉၶႃႈ ပီႈၼွင်ႉႁဝ်းၶႃႈ။ ၵႂႃႇပုၵ်ႉၸေႃႇၶႃႈ မိူဝ်ႈၽုၵ်ႈၼႆႉ ဢမ်ႇပိၵ်ႉၼေႃႈ ပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်းၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇပုၵ်ႉၸေႃႇတီႈသႅင်ႇမႃးလႆးသမုၼ်ၽႆး ယူႇတီႈၼႃႈၵျွင်းဝတ်ႉသီသုၽၼ်း တီႈသႅင်ႇမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇၼၼ်ႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးပုၵ်ႉၸေႃႇၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃးယူႇတၢင်းဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ တၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းပီႈၼွင်ႉလမ်းပုၼ်းၼေႃႈ တႆးၵေႃႉတႆးသေ ပိူၼ်ႈသွပ်ႉသႅပ်ႉမႃးဝႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းႁဵတ်းၵၢၼ်ၸွမ်းၵၼ် ပေႃႈၸေးလေး ၶဝ်ပုၵ်ႉၸေႃႇတဵၼ်း ပေႃႈၸေးလေးမႃးလႆႈပဵၼ် 9 ပီပၢႆဢႃႈ ပၢတ်ႇၼႆႉ ၶဝ်လႆႈ 12 လၢၼ်ႉၼေႃႈ ပေႃႈၸေးလေး။ ၼၼ်ႉၼႃႇ မီးၵူၼ်းႁိမ်းႁွမ်း တႆးၵေႃႉတႆးသေ သွပ်ႉသႅပ်ႉမႃးလၢတ်ႈၼႄပၼ်ယဝ်ႉ။ ၵူၺ်းၼႃႇ ပိူၼ်ႈၵေႃႈ တွႆႇသၢႆမၢႆၽူင်း ပွင်ႇလႅင်းမႃးယဝ်ႉၶႃႈ။ ၵူၺ်းၼႃႇဝႃႈ ပိူၼ်ႈဢမ်ႇႁႂ်ႈဢဝ်ဢွၵ်ႇတၢင်းႁူင်းပွႆႇသဵင် ဢမ်ႇႁႂ်ႈဢဝ်ဢွၵ်ႇၵႃႈၼၼ်ႉၵူၺ်း ၵွပ်ႈပိူဝ်ႈဝႃႈ ငိုၼ်းၶမ်းမွင်ၵေႃႉ မိူဝ်ႈၽွင်းတူၵ်းယၢပ်ႇတူၵ်းၽၢၼ် ပိူၼ်ႈၵေႃႈ ထၢင်ႇလဵၵ်ႉထိူမ်လူင်း ပေႉၵိၼ်သီႇၵေႇသေႇၼႄ ၵေႃႈမီးမႃးတင်းၼမ်။ မၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်း ဢႃးလူဝ်းလူဝ်းလူဝ်း တႆးၵေႃႉတႆးသေ ပီႈပီႈၼွင်ႉၼွင်ႉ လိူင်ႇၼႃႇ။ ဢၼ်ၼၼ်ႉပဵၼ်ၼွင်ႉၵဝ် ဢၼ်ၼၼ်ႉပီႈဢၢႆႈၵဝ် ပီႈၼၢင်းၵဝ် ပီႈပႃႈၼႃႉဢႃ ပီႈၶူၺ်ပီႈလူဝ်းၵဝ် မၼ်းပဵၼ်ၼင်ႇၼႆၶႃႈ။ ငိုၼ်းၶမ်း ငိုၼ်းၶမ်း ဢၼ်ဝႃႈၼၼ်ႉ ပေႃးၸိူင်ႉၼင်ႇၼၼ် ပိူၼ်ႈၵေႃႈၶႂ်ႈယူႇတဵတ်ႈတဵတ်ႈၶွင်ပိူၼ်ႈ။ ပၢတ်ႇၼႆႉလႆႈ 12 လၢၼ်ႉၶႃႈ ပီႈၼွင်ႉလမ်းပုၼ်း ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃးယူႇတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈၼႃႈ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ႇၶႃႈ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပုၵ်ႉၸေႃႇတီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ႇၶႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းဝဵင်းလမ်းပုၼ်း တီႈဝဵင်းၸဝ်ႈမႄႈၸႃႇမတေႇဝီႇၼၼ်ႉ ႁဝ်းယဝ်ႉၵၢၼ်ယဝ်ႉငၢၼ်းၶႄႇၶႄႇ ၵႂႃႇပုၵ်ႉၸေႃႇၵေႃႈလႆႈၶႃႈ ၵႂႃႇ 6 မူင်း ၸိူဝ်းၼႆႉၵေႃႈ တၼ်းၶိုတ်းယူႇၶႃႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃႈၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႆႇလႆႈ ၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃးတေလဵင်ႉၸဝ်ႈတီႈၸဝ်ႈတၢင်းဢေႃႈ လဵင်ႉလႆႈ ၼႂ်းဝၼ်းတၼင်းၼူၺ်ႇၶႃႈ တီႈ 7 တၼင်းလႃႇ ဝၼ်းၸၼ်တီႈ 8 လဵင်ႉၸဝ်ႈတီႈၸဝ်ႈတၢင်း ၶၢႆႉတီႈယူႇတီႈၵိၼ်ၵေႃႈ လႆႈလီၼႃႇၶႃႈ။ ဝၼ်းတီႈ 7 တီႈ 8 ၸမ်ၸမ်ၼႆႉၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃးတွင်ႈထၢမ်ၵၼ်မႃး ၵူၺ်းၼႃႇဝႃႈ ဝၼ်းသိၼ်ဝၼ်းၽြႃး ဢမ်ႇဝႃႈမႂ်ႇ 8 ၶမ်ႈ လွင် 8 ၶမ်ႈ လိူၼ်မူၼ်းလိူၼ်လပ်း လွင်ႈလဵင်ႉၸဝ်ႈတီႈၸဝ်ႈတၢင်း ၶိူဝ်းတႆးႁဝ်း ပိူၼ်ႈဢမ်ႇႁဵတ်းၵၼ်ၶႃႈ။ ၵူၺ်းၼႃႇဝႃႈ ပိူၼ်ႈတေလႄႇၵၼ်တၢင်ႇသွမ်းတေႃႇ ပဵၼ်ၼင်ႇၼႆၶႃႈ။ တၢင်ႇသွမ်းတေႃႇ တီႈၶဵင်ႇၽြႃး တီႈလူတ်ႉလႃးၵႃးၶီႇ တီႈၸၢၼ်းႁိူၼ်း တီႈၽၵ်းတူဝၢင်းႁိူၼ်း ၸဝ်ႈဝၢၼ်ႈၸဝ်ႈမိူင်း ၸေႇတီႇၵွင်းမူး ၼႆႉပိူၼ်ႈလႄႇၵၼ်ၶႃႈ တၢင်ႇသွမ်းတေႃႇ လူႇသွမ်းတေႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇလႆႈ တီႈသႅင်ႇတီႈပိူၼ်ႈမႄး သွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ႇပေႇ ထမ်ႈပႃႇ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းဢေႃႈ ပုၵ်ႉၸေႃႇတီႈသႅင်ႇၵႃႇၽီႇၸၢင်ႉထႆး။ တႃႇဝုၼ်ႇပုၼ်ႈၽွၼ်း ပၢင်ပွႆးပိုတ်ႇၽုၺ်ႇမိူင်းတႆး ၶွင်ဝဵင်းမိူင်းမႄႈႁွင်ႈသွၼ်ၶႃႈ ၸႄႈတွၼ်ႈမႄႈႁွင်ႈသွၼ် 1 ပီမီးၼိုင်ႈပွၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီၼႆႉ ပိူၼ်ႈတေမီးတႄႇဝၼ်းတီႈ 6 လိူၼ်ၸဵင်လွင်ႈ 1 ၶမ်ႈၵႂႃႇ ပီႈၼွင်ႉႁဝ်းၶႃႈၼေႃႈ။ တေႃႇပေႃးထိုင်ဝၼ်းတီႈ 10 ၶႃႈ ပိုတ်ႇၽုၺ်ႇမိူင်းတႆး ၶွင်မႄႈႁွင်ႈသွၼ်ၶႃႈ။ ၵူၼ်းၵႃႉၼၢႆးၶၢႆ တေမိူဝ်းၵႃႉမိူဝ်းၶၢႆၼႄႇ။ ဢၵၼ်ႇတုၵႃႉ ၶႅၵ်ႇဝၢၼ်ႈၶႅၵ်ႇမိူင်း ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇၼႂ်းလေႃးၵီႇယ လေႃးၵုတ်ႉတရႃႉၼႆၵေႃႈ တႃႇဝုၼ်ႇပုၼ်ႈၽွၼ်း တေမိူဝ်းတူၺ်းႁၢင်ႈၽၢင်တၢင်းႁၢင်ႈလီ ဝဵင်းမိူင်းမႄႈႁွင်ႈသွၼ်ဝႃႈ တေမိူဝ်းတူၺ်းႁၢင်ႈၽၢင်တၢင်းႁၢင်ႈလီ ယိင်းၸၢႆးမၢဝ်ႇသၢဝ် ဢလူဝ်းလူဝ်း ပေႃႈႁိူၼ်းမႄႈႁိူၼ်းပိူၼ်ႈ တေႁၢင်ႈၶိူင်ႈၼုင်ႈၶူဝ်းလဵင်းတႆး ပျႃးၼႄပၼ်ပိူၼ်ႈဝႃႈ ဢေႃႈၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉဝႃႈ ၶဝ်ႈၽၵ်းတႆးဝႃႈ ၸႃႉၸိူဝ်းၼႆႉ ယဝ်ႉၵေႃႈ ပၢႆပေႃးၽိင်ႈထုင်း လွင်ႈဢုပ်ႇလွင်ႈလၢတ်ႈ ဝႃႈၸႃႉၼမ်ႉၵႂၢမ်း ၵႂၢမ်းဢွၵ်ႇၵႂၢမ်းၶႃႈ ၵႂၢမ်းတႆးႁဝ်းပဵၼ်ၼင်ႇႁိုဝ် လွင်ႈႁႆႈလွင်ႈတိုင် ပၢႆးမွၼ်း သဵင်ၵွင်ႈသဵင်မွင်း ၵႂႃႇလိူၵ်ႈယူၺ်းတူၺ်းၶႃႈ ၼႂ်းပၢင်ပွႆး ပိုတ်ႇၽုၺ်ႇမိူင်းတႆး တႄႇဝၼ်းထီႉ 6 တေႃႇပေႃးထိုင်ဝၼ်းထီႉ 10 ၼႂ်းၵႄႈၵၢင်ၼႆႉ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပုၵ်ႈၸေႃႇလႆႈ ၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢွၵ်ႇ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင်ၼေႃႈ မိူဝ်းၽုၵ်ႈၵႂႃႇပုၵ်ႈၸေႃႇလႆႈၶႃႈ။ သႅင်ႇထွပ်ႉပႃႇပိူဝ်ႇ ပိူၼ်ႈပိတ်းႁေဝၼ်းၼေႃႈ တီႈပိူၼ်ႈၵႅတ်းၶူၼ်ႁူဝ်ၼၼ်ႉၼေႃႈ ၵႂႃႇတီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ်ၸဵင်မူၼ်း လိူၼ်မူၼ်းႁူၺ်ႈဢွၼ်တၢင်းသုတ်း 1 ပီမီးၼိုင်ႈပွၵ်ႈ ယႃႇပေလႆႈၵၢတ်ႇလႆႈၵျႃႉ ႁႂ်ႈႁဝ်းၶႃႈလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆး ဢၵျူဝ်းၼမ်ႉတွၼ်းၽွၼ်းလီ ႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ။ မွင်ၵေႃႉပၢတ်ႉထၼႃႇ တေသူးတွင်းတိူင်ႇႁႃတၢင်းယူႇလီၵေႃႈ တေလႆႈႁူပ်ႉထူပ်းတၢင်းယူႇလီ၊ သူးတွင်းတိူင်ႇၵၢဝ်ႇထိုင် ႁႃတၢင်းမၢၵ်ႈမီးၵေႃႈ တေၸဵဝ်းလႆႈမၢၵ်ႈမီးၵႂႃႇၼႃႈ။ ပၢၼ်ၵူၼ်းႁဝ်းၶႃႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇ တေႁပ်ႉဢဝ်သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ႁဝ်းၵေႃႈတေလႆႈမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇၵႂႃႇၼႃႈ။ ၼင်ႇႁိုဝ်တေမီးႁွမ်မီးသိမ်း မီးၵဵပ်းမီးၸႂ်ႉမီးၸၢႆႇ ၵႂႃႇဝၼ်းတႃႇမိူဝ်းၼႃႈ သူးတွင်းတိူင်ႇၶႃႈ ပဵၼ်ပုၼ်ႈၽွၼ်းလီၶႃႈ။ ၼင်ႇႁိုဝ်ၵႃႈပၢၼ်ႁဝ်း ဢမ်ႇမီးတၢင်းတဵတ်ႈယဵၼ်တၢင်းတူဝ် ဢမ်ႇမီးတၢင်းတဵတ်ႈယဵၼ်တၢင်းၸႂ် ဢမ်ႇမီးတၢင်းတဵတ်ႈယဵၼ်တၢင်းပၢႆးဝူၼ်ႉ ၵႅတ်ႇလႅၼ်ၵိလေႇသႃႇတၼ်ႇႁႃႇဢမ်ႇလႆႈ သူးတွင်းတိူင်ႇယဝ်ႉ ၼင်ႇႁိုဝ်ႁဝ်းတေလႆႈယူႇလူၺ်ႈတၢင်းယူႇလီ တၢင်းမၢၵ်ႈမီး ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးယူႇၸွမ်းၵၼ်လႆႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ဢမ်ႇၵိုင်ႉၵၢင်ႉလႃႈလီ ႁုပ်ႈသိမ်းဢဝ်ငိုၼ်းၶမ်းပၢႆပႅတ်ႈၵၼ် တုၵ်ႉၶဢမ်ႇႁူမ်ႈၶီ မီးဢမ်ႇႁူမ်ႈၸၢမ်ႇ ၸႃႉၸိူဝ်းၼႆႉၶႃႈ။ ပေႃးႁဝ်းလႆႈသူးတွင်းတိူင်ႇဝၼ်းလိူၼ်မူၼ်းယဝ်ႉ တုၵ်ႉၶႁူမ်ႈၶီ မီးႁူမ်ႈၸၢမ်ႇ ႁပ်ႉၶၢမ်ႇၽွၼ်းလီၸွမ်းၵၼ် ၽူဝ်လႆႈၵိၼ် မေးလႆႈၼုင်ႈ ၽူဝ်လႆႈၼုင်ႈ မေးလႆႈၵိၼ် ၽွၼ်းလီတင်းသွင်ပႃႈသွင်ၽၢႆႇ ဢမ်ႇသိူင်ႇသိမ်းၵိၼ်တေႃႇၵၼ် ၼၼ်ႉၵွပ်ႈပိူဝ်ႈဝႃႈ တၢင်းၽဵင်ႇပဵင်းမၼ်းပေႃႇမႃးၼႂ်းတၢင်းဝူၼ်ႉ ၼႂ်းမၢၵ်ႇႁူဝ်ၸႂ်ပၢၼ်ပဵၼ်ၵူၼ်း။ မိူဝ်ႈၽုၵ်ႈၼႆႉ သူးတွင်းတိူင်ႇ ႁူမ်ႈႁွမ်းပွင်ၵၼ်ၶႃႈ ၼင်ႇႁိုဝ်တေပဵၼ်ႁိူၼ်းပဵၼ်ယေး ၽူဝ်မေး ယူႇလူၺ်ႈၵၼ်လႆႈ တေႃႇၸူဝ်ႈတေႃႇပၢၼ် တေႃႇပေႃးလႆႈပဵၼ်ၸွင်ႇၽိူၵ်ႇ ထီးငမ်းမုင်းငမ်းပၼ် လုၵ်ႈလၢၼ်ပီႈၼွင်ႉတႆး လႆႈမီးတၢင်းတဵတ်ႈယဵၼ် ၶိုၼ်ႈယႂ်ႇတူဝ်ႈတွၼ်း လႅၵ်ႈလၢႆႈယုၵ်ႉယွင်ႈ သၽႃႇဝၸၢတ်ႈပၢၼ်ၵူၼ်း ၸိူဝ်ႉၶိူဝ်းတႆး ၸွမ်းၵၼ်ၼေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ။ ဢေႃႈ။ မိူဝ်ႈၽုၵ်ႈၼႆႉ ဢၼ်ၶႃႈ ပုၵ်ႈၸေႃႇတဵၼ်းမႃးဝႆႉ တေတႆႈတဵၼ်းဢဝ် သီႇၵေႃႉမႄႈလုၵ်ႈ ၸွင်ႇလႆႈၶႃႈၼႃႇၶႃႈ။ လႆႈဢေႃႈ။ ၶႂ်ႈသႂ်ႇၸွမ်းၵၼ်ဢေႃႈ။ ၼႃႈႁိူၼ်းလဵဝ်ၵၼ်လႆႈၶႃႈ။ တႅမ်ႈၼႃႈမႃးၸိုဝ်ႈသဵင် ၵူႈၵေႃႉၵေႃႉ တေဢဝ်ပၢႆတဵၼ်းၵႂႃႇတင်းငဝ်ႈတဵၼ်းတင်းသွင်လႅမ်ႈၼေႃႈ။ ဢေႃႈၶႃႈ။ ပုၵ်ႈၸေႃႇတီႈလႂ်မႃးၶႃႈလႃႇ။ ဝတ်ႉၽၵ်းသိင်ဢေႃႈ။ ဝတ်ႉၽၵ်းသိင် ၵူဝ်းၵႆႇတႆႈတႃႇသေႇ သူးတွင်းတိူင်ႇၼႃႈ ဝႃႈၸႃႇလီ ဝႃႈၸႃႇမႅတ်ႈၼေႃႈ။ သူးတွင်းတိူင်ႇဢွၵ်ႇမႃး ၼင်ႇႁိုဝ်တေယူႇလီမၢၵ်ႈမီး တူဝ်ႈတွၼ်းၵႂႃႇၼႃႈၼေႃႈ။ ဢေႃႈၶႃႈ တဵၼ်းၸဝ်ႈၶုၼ်သိၵျႃးၶဝ်ၶႃႈ သိုဝ်ႉမႃးၶႃႈ။ 3 ပီဝၼ်းၼႃႈ ဝႃႈ တုတ်ႇပွၵ်ႈၵဝ်ႈလႅမ်ႈဝႃႈ။ ပိူၼ်ႈႁွင်ႉဝႃႈ ပုၵ်ႈၸေႃႇ ပုၵ်ႈၸေႃႇမႃး။ ပေႃးႁဝ်းဝႆႈၽြႃးၼၼ်ႉၼႃႇ ၶဵင်ႇၽြႃးၼၼ်ႉ သၢမ်လႅမ်ႈၼေႃႈ။ ပေႃးႁဝ်းတေတႆႈၸဝ်ႈတီႈၼၼ်ႉ ပေႃးၸဝ်ႈတီႈသဝ်လဵဝ် ၵဝ်ႈလႅမ်ႈ၊ ပေႃးၸဝ်ႈတီႈသီႇသဝ်ၼၼ်ႉ ႁႃႈလႅမ်ႈ ၼႆၶႃႈၼေႃႈ။ ဢေႃႈ။ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင် သႃႇထုၶႃႈ။ ယိၼ်းလီၶႃႈ ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈ ပေႃႈၸဝ်ႈလႆႈၶႃႈ။ ဢေႃႈ ဝႃႈႁိုဝ်လုၵ်ႈ။ ဢဝ်ၸိုဝ်ႈလူႇၼႆႉ ဢဝ်လူတ်ႉၶဝ်ႈႁိူၼ်းလႆႈဝၼ်းလႂ်ၶႃႈ။ ဝၼ်းသွၵ်ႈၵျႃႇ ဝၼ်းသုၵ်း ဝၼ်းသုၵ်း ထီႉ 5 လိူၼ်မူၼ်းၼႆႉ ၶႅမ်ႉၼႃႇဢေႃႈ။ လိူၼ်မူၼ်းၶႃႈ။ ဢေႃႈၶႃႈ ဢေႃႈၶႃႈ ဝၼ်းသွၵ်ႈၵျႃႇ ဝၼ်းသုၵ်း ထီႉ 5 လိူၼ်ၸဵင်မူၼ်းၼႃႇ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ဝၼ်းဢင်းၶၢၼ်း ဝၼ်းသဝ်။ ဢေႃႈ ၸိုဝ်ႈမႄႈမႃးဝၢင်းလဝ်ႈၶမ်းဢေႃႈ။ လႆႈ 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 သိုဝ်ႉဝၼ်းၼၼ်ႉလႆႈလုၵ်ႈ သိုဝ်ႉဝၼ်းၼၼ်ႉလႆႈၼႃႇ။ ဢေႃႈၶႃႈ။ ယူႇတၢင်းလႂ်ၵၼ်လႃႇလုၵ်ႈ။ ယူႇၵဵင်းလၢဝ်ၼႆႉၶႃႈ။ ၵဵင်းလၢဝ်ၼေႃႈ။ ၵဵင်းလၢဝ်ၶႃႈ။ ဢေႃႈၶႃႈ။ ပုၵ်ႈၸေႃႇတဵၼ်းတီႈလႂ်လႃႇ ၵဵင်းလၢဝ်။ တီႈမႄႈၼႃႉၼႆႉၶႃႈ။ ဢေႃႈ တီႈၸရိယႃႇသိင်ႇၵိူဝ်ႇၼေႃႈ။ ဢေႃႈၶႃႈ။ ယိၼ်းလီ ယူႇလီမၢၵ်ႈမီးၼႃႇလုၵ်ႈ။ ဢေႃႈၶႃႈ ၸူမ်းၶႃႈ။ မႂ်ႇသုင် ယိၼ်းလီၶႃႈ။ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈပေႃႈ။ ဢေႃႈၶႃႈ။ ၼႆၶႃႈ ၶႂ်ႈထၢမ်ဝႃႈ ပေႃးပဵၼ်ၵူၼ်းဝၼ်းၸၼ်ၼႆ တဵၼ်းၼႆႉ တေလႆႈတႂ်ႈဝၼ်းလႂ်ၶႃႈ။ တႂ်ႈဝၼ်းလိူၼ်မူၼ်းၼႆႉ ၶႅမ်ႉၼႃႇဢေႃႈ။ ဢေႃႈ တႂ်ႈဝၼ်းလိူၼ်မူၼ်းၼႆႉ ၶႅမ်ႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢဝ်လႅမ်ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈၶႃႈ။ ပုၵ်ႉၸေႃႇတီႈ ဢေႃႈၶႃႈ ပုၵ်ႉၸေႃႇတီႈလႂ်မႃးလႃႇလုၵ်ႈ။ ဢေႃႈ ၶႃႈတေပႆပုၵ်ႉၸေႃႇတီႈဝတ်ႉၽြႃးၸိၼ်ႇမႃးဢေႃႈ။ လႆႈ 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 ယူႇတၢင်းလႂ်လႃႇ ၵဵင်းမႆႇၼႆႉ။ ယူႇတၢင်းမႄႈလိမ်းၼႆႉၶႃႈ။ မႄႈလိမ်းၼမ်ႉၼွင်ၼႆႉၶႃႈ။ ဢေႃႈ လႆႈ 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 ၵႂႃႇပုၵ်ႉၸေႃႇ ၵူမ်ႈတၼ်းပိူၼ်ႈၼႃႇ လႆႈယူႇၵေႃႈ ၼႅတ်ႈပုၵ်ႉၸေႃႇဝႆႉၼေႃႈ။ ဢေႃႈၶႃႈ။ ပဵၼ်ၼႆ ပေႃးဢဝ်လူတ်ႉၼႆႉ တေလႆႈဢဝ်သီသင်ၶႃႈ။ ၵူၼ်းဝၼ်းၼႆႉ ဝၼ်းတၼင်းလႃႇ ဝၼ်းၸၼ်ၼေႃႈ။ ဢေႃႈ။ ငိူင်ႉဝႄႈ သီလႅင်မဵဝ်းလဵဝ်ၼေႃႈ။ ဢေႃႈ သီလႅင်မဵဝ်းလဵဝ်ၶႃႈၼေႃႈ။ ငိူင်ႉဝႄႈၼႃႇ ယႃႇပေၸႂ်ႉသီလႅင်မဵဝ်းလဵဝ် ၸႂ်ႉသီၶၢဝ်လႆႈ သွမ်ႇထဝ်ႈသွမ်ႇၼုမ်ႇ မူၼ်ႈထဝ်ႈမူၼ်ႈၼုမ်ႇလႆႈၼေႃႈ။ ဢေႃႈၶႃႈ။ ယႃႇ သိုဝ်ႉဝၼ်းလိူၼ်မူၼ်းၼၼ်ႉၼႃႇ။ ဢေႃႈ ပႆၸိုင်ဝၼ်းလိူၼ်မူၼ်းတႄႉ ၼွင်ႉၶႃႈပႆႇမႃးၶႃႈလူင် ၶဝ်ဝႃႈၶဝ်တေမႃးဝၼ်းတိတ်ႉၼႆၶႃႈ တီႈၶႃႈဢမ်ႇႁူႉၼၼ်ႉ။ ပဵၼ်ႁၢင်ႈ ပဵၼ်ႁၢင်ႈ ပေႃးၶဝ်မႃးၵေႃႈလႆႈ သိုဝ်ႉဝၼ်းထီႉ 7 ထီႉ 8 ၵေႃႈလႆႈၼေႃႈ။ ဢေႃႈ ဝၼ်းထီႉ 7 ဢေႃႈ။ ဝၼ်းထီႉ 7 ထီႉ 8 ၵေႃႈလႆႈလီ ပဵၼ်ဝၼ်းထုၼ်းၼေႃႈ။ ဢေႃႈၶႃႈ ပဵၼ်ၶဝ်ယူႇၵႆၼႃႇၶႃႈလူင်။ ပဵၼ်ႁၢင်ႈ ပဵၼ်ႁၢင်ႈၼႃႇ ယူႇလီမၢၵ်ႈမီး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၵၼ်ၼႃႇ။ ဢေႃႈၶႃႈ မႂ်ႇ သုင် ယိၼ်းလီၶႃႈ ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ ၶႂ်ႈယွၼ်းတၢင်းၸွႆႈထႅမ်ၶႃႈ။ ဝႃႈႁိုဝ်ၶႃႈဢေႃႈ။ ဢၼ်လၢၼ်ၶႃႈ ၶႂ်ႈၵႂႃႇသိုဝ်ႉလူတ်ႉမေႃးသႆးၼႆၶႃႈဝႃႈပေႃႈ။ ၵူၼ်းဝၼ်းသုၵ်း ဢေႃႈ မၼ်းတေပဵၼ်ဝၼ်းလႂ်လီၵေႃႈ ဢမ်ႇႁူႉၶႃႈ လိူၼ်ၸဵင်လွင်ႈၼႆၶႃႈပေႃႈ။ လိူၼ်ၸဵင်မႂ်ႇၼႆႉ ဢမ်ႇတၼ်းၼႄႇ ဝၼ်းလိူၼ်မူၼ်း မိူဝ်ႈၽုၵ်ႈၼႃႇ။ ဢေႃႈ ဢမ်ႇတၼ်းၶႃႈပေႃႈ။ တိုၵ်ႉဢၢင်ႈၵႂႃႇတူၺ်း မိူဝ်ႈၽုၵ်ႈၵူၺ်းၶႃႈ။ တူၺ်း ဢွၵ်ႇဝၼ်းတၼင်းလႃႇ ဝၼ်းၸၼ်ထီႉ 8 ၼၼ်ႉၵေႃႈ ၶႅမ်ႉဢေႃႈ။ ဢေႃႈ။ ဝၼ်းထီႉ 8 ၶႅမ်ႉၼႃႇၼေႃႈ။ ဢေႃႈၶႃႈ။ ဝၼ်း သီမၼ်းၶႃႈလူးပေႃႈ ဝၼ်းသုၵ်းၼႆႉ တေသီလႂ်ၶႅမ်ႉၶႃႈ။ ၵေႃႈမီးသီၶၢဝ် သီလႅင် ၶၢဝ်ယူဝ်းယူဝ်း လႅင်ယူဝ်းယူဝ်းၼေႃႈ။ ဢေႃႈ ဢေႃႈၶႃႈ။ ယႃႇပေၸႂ်ႉသီမူၼ်ႈထဝ်ႈမူၼ်ႈၼုမ်ႇ သီၵမ်ႇထဝ်ႈ ၸိူဝ်းၼႆႉ ယႃႇပေၸႂ်ႉ ၵူၼ်းသွၵ်ႈၵျႃႇဝၼ်းသုၵ်းၼေႃႈ။ ဢေႃႈ တွင်ႈပဵၼ်သီလႅင်လႄႈ သီၶၢဝ်ၼႆၶႃႈၼေႃႈ။ ၶၢဝ်ယူဝ်းယူဝ်း လႅင်ယူဝ်းယူဝ်း လႆႈလီၼႃႇ လၢတ်ႈၼႄပၼ်။ ဢေႃႈ ဢေႃႈၶႃႈ။ ပေႃးဢမ်ႇတၼ်းဝၼ်းထီႉ 8 ၼႆႉ မီးဝၼ်းထီႉလႂ်ၽွင်ႈထႅင်ႈ ၶွမ်ႇႁူႉၶႃႈပေႃႈ။ ဝၼ်းသွၵ်ႈၵျႃႇ ဝၼ်းသွၵ်ႈၵျႃႇ ဝၼ်းသုၵ်းတၢင်းၼႃႈၼၼ်ႉ ၼေႃႈ။ ဢေႃႈ ပေႃးပဵၼ်ၼႂ်းလိူၼ်ၸဵင်လွင်ႈၼႆႉ ဝၼ်းသုၵ်းတိုၼ်းၶႅမ်ႉၶႃႈၼေႃႈ။ ဝၼ်း လႆႈလီ လႆႈလီ ၶႅမ်ႉၼႃႇၶႃႈၼႃႇ။ ဢေႃႈ ဢေႃႈၶႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈပေႃႈ။ မႂ်ႇသုင်ၶႃႈ။ တူၼ်ႈမႆႉလွႆၽႄႈ သွၼ်ႈၽိဝ်သွၼ်ႈလွႆ လူမ်းၵတ်းလူမ်းယဵၼ်ပဝ်ႇ ၽိဝ်မႆႉပႄႇၽိဝ် ၶွင်ၸွမ်းယုင်ႈလွႆ ၶႂ်ႈသၼ်ႇထိုင်ၵေႃႈႁၵ်ႉမႃး ၵူၼ်းၸွမ်းယူႇၵူႈမိူဝ်ႈ ႁၵ်ႉၵူႈမိူဝ်ႈလႂ် ႁွင်ႉလုၵ်ႈၼွႆႉဢွၼ်ႇ ၶိုၼ်ႈလူၺ်ႈၸွမ်းၵၼ် ၸၢႆးဢဝ်မွင်းပႆယူႇ တီႈလွႆပႄႇၶဵဝ် တီႈၼႃးလၢတ်ႈၼၼ်ႉ သူၼွင်ႉၼၢင်း ၶိုၼ်ႈပၢႆႈၽေးလႂ် တီႈသူမွၵ်ႇလၢတ်ႈၸႂ် ႁႂ်ႈမႃးထူပ်းလွႆပႄႇ ယၢင်ႇၸႂ်ၸႂ်မဝ် ၵဝ်ၸႂ်ၸႂ်မိၼ် ယၢမ်းၼႆႉ ပီႈၸၢႆးၵေႃႈလူဝ်ႇ တူၺ်းၵူၼ်းမႆႈလွႆပႄႇ ၸႂ်ၵေႃႈပေႃးမွင် ဢေႃႈ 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 လူင်သူပ်းၼွင်ႉလႄႈလွႆပႄႇ ၼၢင်းလၢတ်ႈဝႆႉတီႈလွႆပႄႇ တၢင်းႁၵ်ႉၼၢင်းသမ်ႉပႄႇ တႅၵ်ႇယၢႆႈၸွမ်းလူမ်း ဝၢႆးယႂ်ႇ။ ႁွင်ႉလုၵ်ႈၼွႆႉဢွၼ်ႇ လူၺ်ႈသွၼ်ၵၼ် ၸၢႆးဢဝ်ၼွင်ႉပႆယူႇ တီႈလွႆပႄႇၶဵဝ် တီႈၼၢင်းလၢတ်ႈၼၼ်ႉ သူၼွင်ႉၼၢင်း ၶိုၼ်ႈပၢႆႈၽေးလႂ် တီႈသူမွၵ်ႇလၢတ်ႈၸႂ် ႁႂ်ႈမႃးထူပ်းလွႆပႄႇ ယၢင်ႇၸႂ်ၸႂ်မဝ် ၵဝ်ၸႂ်ၸႂ်လိၼ် ယၢမ်းၼႆႉ ပီႈၸၢႆးၵေႃႈလူဝ်ႇ တူၺ်းတူၼ်ႈမႆႉလွႆပႄႇ ၸႂ်ၵေႃႈပေႃးမွင် ဢေႃႈ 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 လူင်သူပ်းၼွင်ႉလႄႈလွႆပႄႇ ၼၢင်းလၢတ်ႈဝႆႉတီႈလွႆပႄႇ ၼၢင်းသမ်ႉတႄႉတႄႉ ယၢၵ်ႇလၢႆၸွမ်းတူၺ်း ဝၢႆးယႂ်ႇ။ ၵေႃႈႁၵ်ႉလႄႈ လွႆပႅၵ်ႇ ၼမ်ႉၵႂၢမ်းၶွင်ၸၢႆးလၢဝ်ပိူင် ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းပုၵ်ႈတီႈသွင်ၼႆႉၶႃႈ။ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ၸၢႆးလၢဝ်ပိူင် မိူၼ်ၼင်ႇၵၼ်ၶႃႈ။ မွၵ်ႇမိူင်းလွႆ ပီႈၼွင်ႉႁဝ်းၶႃႈ။ မွၵ်ႇမိူင်းလွႆၼႆႉ ပဵၼ်မွၵ်ႇတီႈႁၢင်ႈလီ ယဝ်ႉၵေႃႈ ဢၢႆႁွမ်ၵေႃႈ မီးတင်းသိုဝ်ႈယူႇ ဢမ်ႇမီးလွၵ်းလၢႆးလွၵ်းလႅၼ်။ ဢၼ်ၼၼ်ႉပဵၼ်မွၵ်ႇမိူင်းလွႆ။ ၽႂ်လႂ်ၵႂႃႇႁွတ်ႈၵႂႃႇၽႅဝ်မိူဝ်ႈလႂ်ၵေႃႈ တၢင်းသိုဝ်ႈယူႇၼၼ်ႉ မၼ်းယူႇၸွမ်း ၼႂ်းၵႄႈၵၢင်မွၵ်ႇမိူင်းလွႆ ထိုင်လႆႈႁွင်ႉဢွၵ်ႇမႃးပဵၼ်ၵႂၢမ်း တၢင်ႇၸိုဝ်ႈၵႂၢမ်းဝႃႈ မွၵ်ႇမိူင်းလွႆ ၶွင်ၸၢႆးလၢဝ်ပိူင် ၼႂ်းၵၢပ်ႈပၢၼ် ပိူၼ်ႈတိုၵ်ႉႁိူဝ်ႈႁိူင်း ၵၢပ်ႈပၢၼ်လဵဝ်ၵၼ် တင်းၸၢႆးမူး ၸၢႆးသၢႆမၢဝ်း ၸႃႉၸိူဝ်းၼႆႉၶႃႈ ၸၢႆးၶုၼ်သၢႆဢွင်ႇ ၸၢႆးဢွင်ႇၶမ်း ၼႆႉပိူၼ်ႈပဵၼ်ၵၢပ်ႈပၢၼ်ၸုပ်ႈသႅၼ်းလဵဝ်ၵၼ်ၶႃႈ ၸၢႆးလၢဝ်ပိူင် ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်မုၼ်တၢင်ႇ ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ၸူမ်းၸွမ်းၸိူဝ်းၸႃႉ ႁူပ်ႉထူပ်းထိုင်ၺႃး ငိုၼ်းသႅၼ်ငိုၼ်းလၢၼ်ႉၵၼ်ၶႃႈ။ မေႃၶိုင်ပွင်ၼႃႈ ပေႃႈလဵင်ႉမႄႈလဵင်ႉၼေႃႈ ဢၼ်ၼႆႉပိူၼ်ႈထွမ်ႇယိၼ်းယူႇ ၵူႈမိူဝ်ႈၵူႈဝၼ်း ပိူၼ်ႈၵေႃႈလႆႈၵူဝ်းၵႆႇတႆႈယူႇတႃႇသေႇ ပီႈၼွင်ႉႁဝ်းၶႃႈ။ မေႃၶိုင်ပွင်ၼေႃႈ ဢမ်ႇၸႂ်ႈဝႃႈလႆႈမႃးတၢၼ်ႇလႂ်ၵေႃႈ တေႃႇလူႇပႅတ်ႈတင်းသဵင်ႈၵေႃႈဢမ်ႇၸႂ်ႈၼေႃႈ။ 10 ၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇဢေႃႈၶႃႈ။ ဢယေးယႂ်ႇၸၢတ်ႈပၢၼ်ၵူၼ်း ၵုသူဝ်ႇလႄႈဢၵုသူဝ်ႇၼၼ်ႉ ၸႂ်ႉလႆႈၸၢမ်ႇလႆႈႁဵတ်းလႆႈသၢင်ႈလႆႈပွင်လႆႈ မိူဝ်ႈႁဝ်းတိုၵ်ႉပဵၼ်ၵူၼ်း တေၸႂ်ႉတေၸၢမ်ႇႁပ်ႉၶၢမ်ႇ ၸၢတ်ႈၼႆႉၸၢတ်ႈၼႃႈ ပဵၼ်ၽွၼ်းလီၶႃႈ လွင်ႈၵုသူဝ်ႇ ၼႂ်းၸၢတ်ႈပၢၼ်ၵူၼ်း တင်းၽူဝ်တင်းမေး မေႃၶိုင်ပွင် ယႃႇပေႁႂ်ႈၵုသူဝ်ႇၽွၼ်းလီၼၼ်ႉ လႆႈတူၵ်းတၢင်းဝဝ်းမွင် တူၵ်းထွင်ႇယူႇၼႂ်းလႂ်ၵေႃႈ ၸၵ်းၸုင်ဢဝ်လုၵ်ႈလၢင်းလုၵ်ႈလၢၼ် လႆႈသၢင်ႈတႃႇၼ ၵျၢမ်ႇသီႇလ ၵျၢမ်ႇၽႃႇဝၼႃႇ ၸွမ်းၵၼ်ၵႂႃႇ တေလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၸၢႆးပႃႇၵၢၼ်မိူင်းၽၢင်ၶႃႈ မိူဝ်ႈၽုၵ်ႈၼႆႉ တေပႃးပေႃႈၵႂႃႇလႄႇပႃး တေပႃးပေႃႈၵႂႃႇလႄႇ ၵႂႃႇၵိၼ်ၶဝ်ႈပႃး တေၵႂႃႇပုၵ်ႉၸေႃႇတဵၼ်းမႃးတႆႈပႃးဢေႃႈ ပေႃႈၸေးလေး။ ၸၢႆးပႃႇၵၢၼ်မိူင်းၽၢင် ၵႂႃႇပုၵ်ႉၸေႃႇလႆႈတီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်းသႅင် သီၶွင်ၶွင် ၼႃႈတပ်ႉၼႆႉဢေႃႈ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႉၸေႃႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢႃးၵူဝ်းမႃးပုၵ်ႉၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်းၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈၶႃႈ။ မူင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈ မိူဝ်းပုၵ်ႉၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးယူႇၼႂ်းဝဵင်း ဝဵင်းႁႅင်ၶႃႈ ပုၵ်ႉၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၼႂ်းၽွင်းယၢမ်း 4-5 လိူၼ် ပိူၼ်ႈသုတ်းၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၵွပ်ႈပိူဝ်ႈတီႈသႅင်ႇတီႈႁိူၼ်းပိူၼ်ႈ ပိူၼ်ႈတိုၵ်ႉပူၵ်းမႂ်ႇယူႇ ၵႂႃႇပုၵ်ႉၸေႃႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း သိုဝ်ႉၵၼ်တင်းသႅင်ႇၵဝ်ႇပိူၼ်ႈၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၵႂၢမ်းၺႃးၵေႃႈ တွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပီႈၼွင်ႉဝဵင်းႁႅင်ၼေႃႈ။ တႃႇဝုၼ်ႇပုၼ်ႈၽွၼ်း တေၼင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၶွင်သုင်သွင်လၵ်းသွင်သြႃႇ သမ်ႇမႃႇၶူးဝႃးၸဝ်ႈႁဝ်းၶႃႈ ဢမ်ႇၸႂ်ႈဝႃႈၵိုင်ႉၵၢင်ႉ လႃႈလီႈၵူဝ်းၵႆႇ ၽႆးၸပ်းတဵၼ်းတႆႈ ၵူႈမိူဝ်ႈၵူႈဝၼ်း ၸႂ်ႈမိူၼ်ၼင်ႇမိူဝ်ႈၼႆႉ ပဵၼ်ဝၼ်းပႅတ်ႈၶႃႈ ဢမ်ႇလီတႄႇၸဝ်ႈ ၽႆးၸပ်းတဵၼ်းတႆႈ ပိူၼ်ႈတေလႆႈလိူၵ်ႈယူၺ်းတူၺ်းဢဝ် ၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် မွင်းလိူၼ် ဝၼ်းလီဝၼ်းမျၢတ်ႈ ဝၼ်းထုၼ်းမီးၼမ် မွင်းလိူၼ် ဝၼ်းလီဝၼ်းမျၢတ်ႈ ဝၼ်းထုၼ်းမီးဢေႇ ပဵၼ်ၼင်ႇၼႆၶႃႈၼေႃႈ။ ၵဵဝ်ႇဢမ်ႇလီ ၵဵဝ်ႇဢၼ်ၵဵဝ်ႇပိူဝ်ႉ ပိူၼ်ႈၵေႃႈတေလႄႇၵၼ် ပုၵ်ႉၸေႃႇၵူဝ်းၵႆႇတႆႈ ၸႃႇတႃႇႁဝ်းဢမ်ႇလီ ၸႃႇတႃႇႁဝ်းၼၼ်ႉ မၼ်းဢူၼ်ႈမၼ်းပိူဝ်ႉ ႁဵတ်းဢီႈသင်ၵေႃႈ တူၵ်းတၢင်းလူႉတၢင်းသုမ်း လူင်းဢလၢင်းလွင်ႈလႂ်ၵေႃႈ တူၵ်းတၢင်းလူႉတၢင်းသုမ်း လႆႈသုမ်းလိူတ်ႈသုမ်းၼိူဝ်ႉ လိူတ်ႈတူၵ်းယၢင်ဢွၵ်ႇ ၸႃႉၸိူဝ်းၼႆႉၵေႃႈ ၵမ်းၵေႃႈ ႁူပ်ႉထူပ်းၽေးၶဵၼ်ဢၼ်ႇတရၢႆႇယူႇတႃႇသေႇ။ ပိူၼ်ႈၵေႃႈလႄႇၵၼ် ပုၵ်ႉၸေႃႇၵူဝ်းၵႆႇတႆႈ ဢမ်ႇမီးၸူၵ်ႈလၢပ်ႈ ဢမ်ႇမီးႁေပွၵ်ႈ ၵၢမ်ႇၸႃႇတႃႇဝႃႇသၼႃႇ ပေႃးဢမ်ႇလႆႈႁူပ်ႉထူပ်း ငိုၼ်းႁဵင်ငိုၼ်းသွင်း ငိုၼ်းသႅၼ်ငိုၼ်းလၢၼ်ႉႁေပွၵ်ႈ ႁဵတ်းမႃးႁႃလႆႈယဝ်ႉ ႁွမ်သိမ်းငိုၼ်းၶမ်း ပေႃးဢမ်ႇလႆႈႁေပွၵ်ႈ ပိူၼ်ႈၵေႃႈလႄႇၵၼ် ပုၵ်ႉၸေႃႇၵူဝ်းၵႆႇ ႁူမ်ၸူမ်းႁပ်ႉတွၼ်ႈၸူၵ်ႈလၢပ်ႈ ႁူမ်ၸူမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေး မွင်းၵေႃႉၵေႃႈ ပိူၼ်ႈလႄႇၵၼ် ပုၵ်ႉၸေႃႇၵူဝ်းၵႆႇ မူၼ်ႉမေး ၵဵဝ်ႇလူၺ်ႈလွင်ႈဝူတ်ႈၵၢမ်ႇၵဝ်ႇ လႆႈၽိတ်းပိူင်ႁိူင်းၵိူင်း လႆႈမိူၵ်ႈလႆႈလိူင်း ၸၢတ်ႈဢွၼ်ႇလႄႈပၢၼ်ဢွၼ် မိူဝ်ႈၵေႃႉလဵၵ်ႉ လႆႈထုပ်ႉပေႃႉႁႅမ်ငႅၼ်း တေႃႇသတ်းတိရိတ်ႉသၢၼ်ႇ လႆႈမိူၵ်ႈလႆႈလိူင်း ႁဵတ်းႁႂ်ႈၵၢပ်ႈပၢၼ်မႃး ဝူတ်ႈတွပ်ႇဝူတ်ႈတႅၼ်း ၶီၶီငဝ်ငဝ် ၵမ်းၵေႃႈဝႃႈပဵၼ်ယေႃးၵႃႇ ဢၼ်ၼၼ်ႉဢၼ်ၼႆႉဝႃႈ ၵိၼ်ဝၢၼ်ၼွၼ်းလပ်း ၸႂ်ၸပ်းတင်းၶီတင်းလိူတ်ႇတင်းမႆႈ ယူႇတီႈႁိူၼ်း ၶီၶီငဝ်ငဝ် မိူၼ်ၼင်ႇပဵၼ်ၶီယၢင်း ၵႂႃႇၸွမ်းႁူင်းယႃသေယုင်ႇ ၵႂႃႇသွၼ်ႇၵႂႃႇတၢၵ်ႈ ၸႂ်ႉၶိူင်ႈၸၢၵ်ႈ ၶိုတ်းၵၢပ်ႈပၢၼ်တၢၼ်ႇလႂ် သြႃႇဝုၼ်ႇသြႃႇမႃႉလီလီတီႈလႂ် ၵႂႃႇသွၵ်ႈၵႂႃႇတူၺ်း ပိူၼ်ႈၵေႃႈဝႃႈ ဢမ်ႇပဵၼ်ယေႃးၵႃႇႁင်။ ပေႃးမႃးတီႈႁိူၼ်း ပိူၼ်ႈၵေႃႈ ၶီၶီငဝ်ငဝ်ထႅင်ႈ။ ၼၼ်ႉၵေႃႈ ပိူဝ်ႈပဵၼ်ယေႃးၵႃႇဝူတ်ႈၵၢမ်ႇၵဝ်ႇ ပိူၼ်ႈၵေႃႈ လႄႉၵၼ်ပုၵ်ႉၸေႃႇၵူဝ်းၵႆႇတႆႈ ဢမ်ႇဝႃႈလိူၼ်မူၼ်းလိူၼ်လပ်း။ ၼင်ႇႁိုဝ်တေလႆႈပူတ်းဝၢင်းၶႂၢင်ႉ ပွႆႇပွႆႇဝၢင်းၶႂၢင်ႉၽႃႉ ၵွပ်ႈပိူဝ်ႈႁဝ်းၶႃႈလႆႈပတိပတ်ႉတိပုၵ်ႉၸေႃႇ ယွၼ်းၶႂၢင်ႉယွၼ်းၽႃႉတေႃႇၵၼ် ဢၼ်လႂ်တေလႆႈၽိတ်းပိူင်ႁိူင်းၵိူင်းမိူၵ်ႈလိူင်ႇတေႃႇၵၼ် ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ။ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ ပိူၼ်ႈႁွင်ႉဝႃႈ မူၼ်ႉမေႇ ယေႃးၵႃႇဝူတ်ႈၵၢမ်ႇၵဝ်ႇ။ ယဝ်ႉၵေႃႈ ပၢႆဢမ်ႇပေႃးဢၼႃႇ ၼမ်ႉတွၼ်းၽွၼ်းလီ တီႈယူႇၼႂ်းလႅမ်တဵၼ်း ပိူၼ်ႈၵေႃႈ လႄႉၵၼ်တႆႈၵႅတ်ႇၶႄႁႄႉၵင်ႈပၼ် ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇ ဢၼ်ႇတရႄႇ ဢၼ်ႇတရႄႇၽီ ဢၼ်ႇတရႄႇၵူၼ်းၵေႃႈယဝ်ႉ ၽေးၵႂႃႇ ၽေးမႃး ၽေးၵႃး ၽေးလူတ်ႉ ၽေးလေႃႉ ၽေးႁပ်းၵိၼ်ၸၢင်ႈတေႃႉတၢင်ႇ ၽေးပိူၼ်ႈဢထၢင်ႇလဵၵ်ႉထိူမ်လူင် ၽေးဢမ်ႇႁူင် ၽေးဢမ်ႇႁၢင်ႈ ၽေးၵႂႃႇတႃႈပႆတၢင်း ၽေးလူင်းဢလၢင်း မီးဢမျၢတ်ႈၼမ်ႉတွၼ်း ၸႃႉၸိူဝ်းၼႆႉၶႃႈ။ ဢၼ်ႇတရႄႇၽေးၶဵၼ် မိူဝ်ႈၵႂႃႇ မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈတိုၵ်ႉႁဵတ်းၵၢၼ်ယူႇၼႆႉ ဢၼ်ႇတရႄႇမၼ်းတေမႃးမိူဝ်ႈလႂ် မၼ်းၸႂ်ႈၶိၼ်းႁဝ်း ပေႃးႁဝ်းလႆႈၵႅတ်ႇၶႄဝႆႉ ၵႅတ်ႇလႅၼ်ဝႆႉ မၼ်းတေပဵၼ်ပုၼ်ႈၽွၼ်းလီ ႁဵတ်းႁႂ်ႈႁဝ်းဢမ်ႇလႆႈယူႇၼႂ်းၵႄႈၵၢင် တီႈမၼ်းတဵမ်လူၺ်ႈဢၼ်ႇတရႄႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈၵေႃႈလႄႉၵၼ်ၵူဝ်းၵႆႇတႆႈ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ ပိူၼ်ႈလႄႉၵၼ်ၵူဝ်းၵႆႇတႆႈ ထၢပ်ႈထႅင်ႈပၼ် ႁၢင်ႈၽၢင်တၢင်းႁၢင်ႈလီ တၢင်းမဵတ်ႉတႃႇ မႁႃႇမဵတ်ႉတႃႇယႂ်ႇလူင် ၵႂႃႇတၢင်းလႂ်ပႆတၢင်းလႂ် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈတေမဵတ်ႉတႃႇဢီးလူတေႃႇႁဝ်း ၵႂႃႇတၢင်းလႂ် ၽႂ်လႂ်ၵေႃႈ ၶႂ်ႈယႅၵ်ႉတူၺ်း ႁဵတ်းၵၢၼ်ဢီႈသင်ၵေႃႈ ႁဵတ်းၵၢၼ်ယူႇလူၺ်ႈၵၼ် မူၼ်ႈမူၼ်ႈပျေႃႇပျေႃႇ ၼႂ်းၼႃႈၵၢၼ်လဵဝ်ၵၼ် ပီႈၼွင်ႉလဵဝ်ၵၼ် ၼႂ်းဝၢၼ်ႈလဵဝ်ၵၼ် မီးတၢင်းမဵတ်ႉတႃႇတေႃႇၵၼ် ပဵၼ်ၵူၼ်းႁဵတ်းပၢႆးမၢၵ်ႈမီး ၸီးပွႆးယေး ၸီးပွႆးယေး တေၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈ ပိုတ်ႇၽုၺ်ႇသႅင်ႇမႃးဝႃႈ ၵႃႉၶၢႆၶူဝ်းၵုၼ်ႇမႃးဝႃႈ ၵဝ်ၶဝ်ႈမႂ်းဢွၵ်ႇ ၵဝ်ဢွၵ်ႇမႂ်းၶဝ်ႈယူႇတႃႇသေႇ ႁူဝ်ၶိုၼ်ႈလႆပေႃးဢမ်ႇႁႅင်ႈႁေ ပွၵ်ႈႁူဝ်ၶိုၼ်ႈလႆပေႃးယမ်းယူႇတႃႇသေႇ ၼၼ်ႉၵွပ်ႈပိူဝ်ႈဝႃႈ မႁႃႇမဵတ်ႉတႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ဢမ်ႇလႆႈယူႇသိူင်ႇသိူင်ႇသိမ်းသိမ်းၼႃႇ လႆႈယူႇတီႈပၢင်ႇတီႈလႅင်း လႆႈဢဝ်တၢင်းႁၵ်ႉတၢင်းပႅင်းယူႇလူၺ်ႈၵၼ်လႆႈ ၼၼ်ႉပိူၼ်ႈႁွင်ႉမႁႃႇမဵတ်ႉတႃႇလူး။ ပီႈၼွင်ႉဢမ်ႇထုၵ်ႇမေႃပေႃးၵႂၢမ်းၵၼ်ၸိူဝ်းၼႆႉ ၽူဝ်မေးဢမ်ႇၶႂ်ႈထုၵ်ႇမေႃပေႃးၵႂၢမ်းၵၼ်ၸႃႉၸိူဝ်းၼႆႉ ပေႃႈမႄႈလုၵ်ႈဢမ်ႇၶႂ်ႈထုၵ်ႇမေႃပေႃးၵႂၢမ်းၵၼ် ၼႆႉ လိူၼ်မူၼ်းၼႆႉ ပိူၼ်ႈလႄႉၵၼ်ၵူဝ်းၵႆႇတႆႈၼႃႇ မိူဝ်ႈၽုၵ်ႈၼႆႉ ယႃႇပေလႆႈၵၢတ်ႈလႆႈၵျႃႉ ပၢႆဢမ်ႇပေႃးၸိူဝ်းၸႃႉ ၶီႈယၢၼ်ၶီႈၵူဝ်ၸႃႉၸိူဝ်းၼႆႉ ဢမ်ႇမီးတၢင်းႁတ်းႁၢၼ် တၢင်းႁတ်းႁၢၼ် ပေႃးမႃးၼႂ်းမၢၵ်ႇႁူဝ်ၸႂ်ႁေပွၵ်ႈ ပဵၼ်ၵူၼ်းၶီႈယၢၼ်ၶီႈၵူဝ်ၼႆႉ ပိူၼ်ႈတေလႄႉၵၼ်သူးတွင်းထိုင် ႁႂ်ႈတေဝတႃႇသြႃႇသမႃး ၵုသူဝ်ႇၵဝ်ႇ ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ႁႂ်ႈၵုင်ႇၵူၼ်းမုၼ်ငဝ်း တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈသေႃႇသူၼ်းတိူဝ်ႉၸႂ်ပၼ်ၶဝ် ႁႂ်ႈၶဝ်မီးတၢင်းႁတ်းႁၢၼ် ဢမ်ႇပႂ်ႉထႃႈတုၵ်းယွၼ်းၵိၼ်ပေႃႈမႄႈ ဢမ်ႇပႂ်ႉထႃႈတုၵ်းယွၼ်းၵိၼ်ပီႈပီႈၼွင်ႉၼွင်ႉ လုၵ်ႈလၢင်းလုၵ်ႈလၢၼ် ၵိရိယႃႇတၢင်းပဵၼ်ၵူၼ်း မီးတင်း 32 ယိူင်ႈ 32 ပိူင် ပိူၼ်ႈမီးၼင်ႇႁိုဝ်မီးၼင်ႇၼၼ် သူပ်းတေမေႃဢႃႈ ၼႃႈတေမေႃယုမ်ႉ ပိူၼ်ႈမီးႁူ ႁဝ်းမီးႁူ ပိူၼ်ႈမီးတႃ ႁဝ်းမီးတႃ ပိူၼ်ႈမီးၶႃ ႁဝ်းမီးၶႃ ပိူၼ်ႈမီးၶႅၼ် ႁဝ်းမီးၶႅၼ် ဢမ်ႇလူဝ်ႇလႆႈပႅတ်ႉလႅၼ်ၵိၼ်ၽႂ်ၵေႃႈ မေႃႁႃၵိၼ်ႁႃယမ်ႉႁႃလဵင်ႉတွင်ႉလႆႈ မေႃႁႃလဵင်ႉၼႃႈႁိူၼ်းတႃယေး ၼႆႉ ပိူၼ်ႈလႄႉၵၼ်သူးတွင်းထိုင် မိူဝ်ႈၽုၵ်ႈၼႆႉ ယႃႇပေလႆႈၵၢတ်ႈလႆႈၵျႃႉၼေႃႈ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်း ပုၵ်ႉၸေႃႉလႆႈ တီႈသႅင်ႇမေႇပႃႇမႃႇလီႇ ယူႇတီႈတၢင်းၽႄသီႇၸုမ်ႈ ႁိမ်းၵဵတ်ႉၵႃး တႃႈလူတ်ႉမေႇထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမေႇထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆၶႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇပုၵ်ႉၸေႃႉတီႈၼူၼ်းထပူႇရီႇဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႉၸေႃႉတီႈၼၼ်ႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ မႃးပုၵ်ႉၸေႃႉတၢင်းလၢၼ်ႉသွင် မႃးတၢင်းလၢၼ်ႉၼိုင်ႈၵေႃႈ ၵႂႃႇတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႈ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃမၼ်းၽႃၵင်ႈ တီႈၼႃႈၵၢတ်ႇသၼ်ၵွင်ၼႆၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉ ၵုမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇပုၵ်ႉၸေႃႉတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႉလႆႈတီႈၼၼ်ႈ။ လိူၼ်ၸဵင်မူၼ်း သွၵ်ႉၵျႃႇ ဝၼ်းသုၵ်း တီႈ 5 မိူဝ်ႈၽုၵ်ႈၼႆႉ ယႃႇပေလႆႈၵၢတ်ႈလႆႈၵျႃႉၶႃႈ ႁႂ်ႈလႆႈၵူဝ်းၵႆႇတႆႈၵၼ် ၼင်ႇႁိုဝ်တေလႆႈထိုင်ၽွင်းယၢမ်း ၵိလိတ်ႈၵႄႈၶႆမူၼ်ႉမေး ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တင်းၽူဝ်တင်းမေး ၼင်ႇႁိုဝ်တေမီးပိတ်ႉၸေး ၼမ်လိူင်ႇၵိုၼ်းၵႂႃႇၼႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈဢေႃႈ။ တင်းမိူင်းတႆးလႄႈမိူင်းထႆးၵေႃႈယဝ်ႉၶႃႈဢေႃႈၼေႃႈ။ သုင်ၶႃႈ။ ဢေႃႈ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဢေႃႈၶႃႈ။ တေဢွၵ်ႇလူတ်ႉမႂ်ႇဝၼ်းလႂ်ၶႃႈ ပေႃႈၸေးလေး။ ဢဝ်လၢႆလမ်းလႃႇ ပေႃႈလဵင်ႉ။ ဢဝ်လမ်းၶႃႈ ပေႃႈလဵင်ႉ။ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 1 ဢေႃႈ။ ဢေႃႈၶႃႈ။ ဝၼ်းသုၵ်းတီႈ 5 ၵၼ်ႇတေႃးတေႃး ဝၼ်းသုၵ်းတီႈ 5 ၶႃႈ။ ဢေႃႈၶႃႈ ဢေႃႈၶႃႈ။ ဝၼ်းသုၵ်းတီႈ 5 ၶႃႈ။ ဝၼ်းသုၵ်းတီႈ 5 ၵူၼ်းဝၼ်းႁင်ၶႃႈလႃႇ။ ၵူၼ်းဝၼ်းသုၵ်း။ ၶႃႈ။ ဝၼ်းသုၵ်းၼႆႉ မၼ်းၵိူတ်ႇ 3 မူင်းၵၢင်ၶိုၼ်းၼႃႇ။ လႆႈ လႆႈ ၶႃႈ လႆႈ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းၼၼ်ႉၶႃႈယဝ်ႉၼေႃႈ။ ဢေႃႈၶႃႈ ဢဝ်ပဵၼ်သီယၢင်လီ ပေႃးတေလႆႈၶႃႈ။ သီၶၢဝ် သီလႅင် လႅင်လေႃးၶၢဝ် ၶၢဝ်လေႃးလႅင် လႅင်ယူဝ်းယူဝ်း ၶၢဝ်ယူဝ်းယူဝ်း လႆႈလီၶႃႈ။ ဢေႃႈၶႃႈ ဢူဝ်ႈ ၶွပ်ႈၶုၼ်လၢႆၶႃႈ ပေႃးတေလႆႈၶႃႈ။ ယူႇတၢင်းလႂ် ယူႇတၢင်းလႂ်ၶႃႈလႃႇ။ မႄႈသၢႆၶႃႈ။ ဢိူဝ်ႈ ၽုၵ်ႇၸေႃႇတဵၼ်း တီႈလႂ်လႃႇ မႄႈသၢႆၼႆႉ။ တီႈပႃႇဢူႇလၢႆး လုင်းဝူင်း ซอย 7 ၶႃႈ။ ဢိူဝ်ႈ တႆးမႃးႁိုင်ႁၼ်ၼႄႇ။ ဢေႃႈ တႆးမႃးလႆႈ10 ပီပၢႆယဝ်ႉ ပေႃႈၸေးလေး။ ဢိူဝ်ႈ လီလီယူႇလီ မၢၵ်ႈမီးႁဵတ်းတေႃႇၵေႃႈ မႃးၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၼႃႈ။ ဢေႃႈၶႃႈ ပၵတိ ပေႃႈၸေးလေးၵေႃႈ ၶႃႈသိုဝ်ႉမႃးလႆႈ7-8 ပီယဝ်ႉၵေႃႈ ဢိူဝ်ႈ ၶႂ်ႈထၢမ်ပေႃႈၸေးလေးထႅင်ႈလႄႈၶႃႈ။ ဢိူဝ်ႈ လႆႈ ဢမ်ႇပဵၼ်သင် ဢမ်ႇပဵၼ်သင် မီးသင်ၵေႃႈ တွင်ႈထၢမ်ၼႃႈ။ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင် ယိၼ်းလီၶႃႈ။ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ၶွပ်ႈၶုၼ်လၢႆလၢႆၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဢေႃႈၶႃႈ။ ဢေႃႈၶႃႈ ၶႂ်ႈထၢမ်တူၺ်း ပေႃႈၸေးၶႃႈ ဝၼ်းလႂ်တေလီ တေဢဝ်လူတ်ႉၶိူင်ႈမႂ်ႇဢွၵ်ႇၼႆၶႃႈ။ ဢႃးလူဝ်း ယူႇတၢင်းလႂ်လႃႇၼႆႉ။ ယူႇတၢင်းလမ်းပုၼ်းၼႆႉဢေႃႈ။ ၵူၼ်းဝၼ်းဢီႈသင်ၶႃႈလႃႇ။ ပဵၼ်ၵူၼ်းဝၼ်းပုတ်ႉဢေႃႈ။ ဢိူဝ်ႈ ဢွၵ်ႇဝၼ်းလိူၼ်မူၼ်းၼႆႉၶႃႈ သွၵ်ႉၵျႃႇဝၼ်းသုၵ်း တီႈ 5 ၶႅမ်ႉၼႃႇၼေႃႈ ဢွၼ်တၢင်းၵၢင်ဝၼ်းၵဵင်ႇၼႃႇ။ ဢေႃႈၶႃႈ ဢၼ်ၼႆႉ မိူဝ်ႈသမ်ႉပုၼ်ႉ မႄႈၶႃႈ ထူဝ်းထၢမ်ပေႃႈႁဝ်း တီႈဝႃႈ သိုဝ်ႉတီႈလိၼ်ၼႆႉ ၵေႃႈလႆႈၵႂႃႇၶႃႈ ဝၼ်းၼၼ်ႉ မိူဝ်ႈဝၼ်းလိူၼ်လႂ်ၼၼ်ႉ ဝၼ်းထီႉ 1 ၶႃႈ ယဝ်ႉၼၼ်ႉ။ ဢေႃႈ ဢေႃႈ ၼၼ်ႉၼေႃႈ။ ဢိူဝ်ႈ ၼၼ်ႉလႄႈၶႃႈ တေလႆႈလူတ်ႉၶိူင်ႈမႂ်ႇၵၼ်ၼႆဢေႃႈ။ ဢိူဝ်ႈ ၶႅမ်ႉၼႃႇ ၶႅမ်ႉၼႃႇ သိုဝ်ႉဝၼ်းထီႉ 5 ၶႃႈၼႃႇ။ ဢေႃႈ ဝၼ်းလိူၼ်မူၼ်းၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ၵႂႃႇပုၵ်ႉၸေႃႇတဵၼ်းတီႈလႂ်လႃႇ လမ်းပုၼ်ႉ။ ဢေႃႈ ၵႂႃႇပုၵ်ႉၸေႃႇမႃးတီႈဝဵင်းၵႃႈမႄႈ တမႃႉတီႈ တၢင်းၽၢႆႇပုၼ်ႉ ၵၢတ်ႇၼွင်လွၵ်ႇဢေႃႈ။ ဢိူဝ်ႈ တၢင်းတႂ်ႈၵၢတ်ႇၼွင်လွၵ်ႇၼၼ်ႉၼေႃႈ။ ဢေႃႈ ပုၵ်ႉၸေႃႇ တေတႆႈဝၼ်းလႂ်ၶႃႈ ပေႃႈၸေးၶႃႈ။ တႆႈလိူၼ်မူၼ်းၼၼ်ႉ ဢိူဝ်ႈ လုၵ်ႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ တႆႈတဵၼ်းႁေယဝ်ႉၵေႃႈ ဝၢႆးတႆႈတဵၼ်းယဝ်ႉၵေႃႈ ဝၢင်းၵႆႉၵႂႃႇဢဝ်လူတ်ႉၼႆၵေႃႈ လီၶႃႈၼေႃႈ ပေႃႈၼေႃႈ။ တႆႈၵၢင်ၼႂ်ၵေႃႈလႆႈ ဢမ်ႇပဵၼ်သင်လႆႈၶႃႈ၊ တႆႈၵၢင်ၼႂ်လႆႈ ၵၢင်ၶမ်ႈလီၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ တႆႈမႃးႁိုင်ယဝ်ႉၼႄႇလုၵ်ႈ။ ဢေႃႈ လႆႈမႃး2-3 ပီယဝ်ႉၶႃႈပေႃႈ။ ဢိူဝ်ႈ လီလီ ၸွမ်းၸွမ်း မီးယဝ်ႉ မီးထႅင်ႈလီယဝ်ႉ လီထႅင်ႈ ထုၵ်ႇယဝ်ႉ ထုၵ်ႇထႅင်ႈၼႃႈလုၵ်ႈၼႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈ။ ယိၼ်းလီလုၵ်ႈ။ ၶွပ်ႈၶုၼ်ၶႃႈ။ ၶႂ်ႈထိုင်ၵေႃႉႁၵ်ႉၵၼ်ယိင်းၼွင်ႉ ၶႂ်ႈၽတ်းယၢၼ်မီးယူႇတီႈမိူင်းတႆး။ မိူဝ်ႈလႂ်ၶိုၼ်းဝတ်းထိုင်ဝၼ်းႁၵ်ႉၵၼ် ၼွင်ႉတေမုင်ႈမွင်းယူႇပဝ်ႉၽႃႉ ပီႈဝႆႈသူမီးယူႇမိူင်းလႂ် ၵွမ်ႉႁၵ်ႉပီႈသူင်ႇထိုင်ၶိုၼ်းၼၵ်းလိုဝ်ႈ။ ယၢၼ်ၸႂ်ပီႈမၼ်းၵေႃႈၶႂ်ႈႁိုဝ် ၸွင်ႇၸႂ်မီးၼွင်ႉ ပဵၼ်ဢၼ်ႁဝ်းလႆႈၵတ်းယဵၼ် တူဝ်တွၼ်းႁဝ်းယူႇၼႂ်းတီႈၸိုင်ႈဝၢၼ်ႈ ၼွင်ႉတေယွၼ်းသူးပၼ် ၵေႃႉႁၵ်ႉတူၺ်းယႃႇပေလိုမ်းၼွင်ႉၼႃႈ။ ထိုင်ၶိင်းၶဝ်ၵပ်းမိူဝ်းယမ်ယူႇ ၼႂ်းဝၼ်းမူၺ်ယႂ်ႇ ယၢတ်ႇၶွင်တူၵ်းၼမ်ႉ ၵွင်ႈၸႂ်ၸွမ်းႁၵ်ႉမၼ်းႁဝ်းမိူဝ်ႈၵွၼ်ႇ ပီႈလႄႈၼွင်ႉၸဝ်ႈၵမ်းဝၼ်း ၼိုင်ႈၸႂ်ယူႇၸွမ်းၵၼ် ယၢမ်းၼႆႉတႄႉ ဢမ်ႇႁၼ်မီးယဝ်ႉလႃႈ။ ႁူဝ်ၸႂ်ၼွင်ႉယိင်းပဵၼ်တႃႇလူလႅဝ် ပီႈတႄႉပီႈယူႇပီႈၵႆ ၶၼ်ၶႅင်ၵေႃႈမွၼ်း ၵျူဝ်းၼႃႈ ၸိုင်ႈၸိုင်ႈၵတ်းဢွၼ်ႇ ၸိူင်ႉၼႆ ႁူဝ်ၸႂ်ၼွင်ႉယိင်းလူယႂ်ႇ ပဵၼ်ၼမ်ႉတႃဢွၼ်ႇ ၼွင်ႉယွႆႈလႃႈ။ ဢေႃႈၶႃႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းပၵ်းၵေႃႉ လမ်းပၵ်းၵေႃႉ တႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂၢႆႇ ၶွင်တႄႉတႄႉ လႆႈတီႈလဵဝ်ၵူၺ်းၶႃႈ။ တီႈလဵၼ်ႁႃႈ ၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇ ႁိူၼ်းတႅၵ်ႈ သၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈ လဵၼ်ႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႁႃႈ ၸၵ်းသၢၼ် ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆး တႃႈလေႃႉပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်း ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။